ၸွမ်းၼင်ႇႁွတ်ႈၸူးထိုင်မႃး မိူဝ်ႈတၼ်းဝၼ်းမိူဝ်ႈၼႆႉ ပီသႃႇသၼႃႇပုတ်ႉထ မုၼ်သႅင်ၶမ်းၽြႃးပဵၼ်ၸဝ်ႈ ႁိူင်းၸိုၼ်ႈၶိုၼ်ႈယႂ်ႇမႂ်ႇသုင်လႆႈမႃး 2569 ဝႃႇ။ ဢတႃႇလၵ်းၼီႈ ပီၸဵင်တႆးႁဝ်းၼႆႉၵေႃႈ ၶိုၼ်းၶပ်ႉလပ်းဢၢၼ်ႇလႆႈမႃး 2119 ၼီႈ၊ ပီၵေႃးၸႃႇ 1387၊ လိူၼ် 12 သၢၼ်းယႂ်ႇမႂ်ႇၸိုၼ်ႈ ၶိုၼ်ႈလႆႈမႃး 6 မိူဝ်ႈ 6 ဝၼ်း မိူဝ်ႈတၼ်းဝၼ်းမိူဝ်ႈၼႆႉ တမ်ႈတီႈ ဝတ်ႉၵျွင်းႁူဝ်မိူင်းၶမ်း ဝၢၼ်ႈၼွင်ၶၢင်ၼႆႉ ဢၼ်ပဵၼ်ၸဝ်ႈသြႃႇႁဝ်း ၼရိၼ်ႇတ ဢွၼ်ႁူဝ်ၼမ်းၼႃႈ ၸဝ်ႈတႃႇၼ ဢမျႃးၶိၵ်ႈၼႃးယိင်းၸၢႆး တင်းမူတ်းတင်းသဵင်ႈသေၼႆႉ လႆႈမႃးၶိုင်ပွင်ႁဵတ်းပဵၼ် ဢၼ်ပဵၼ် ပၢင်ပွႆးလူႇတၢၼ်း သၢင်ႇၵၢၼ်းၵထိၼ်ႇ ၶိၼ်းဢမ်ႇၵႃး ႁူမ်ႈပႃး ယၢတ်ႇၼမ်ႉ သိူဝ်ႇတၢင်းၼႆႉ ၸွမ်းၼင်ႇမိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ လႆႈၽိတ်ႈပၢၼ်ႇပၢင်းဢဝ်ၸဝ်ႈၶူးႁဝ်း ႁႂ်ႈလႆႈမႃးမဵတ်ႉတႃႇတြႃးပၼ် တၵႃႇၶိၵ်ႈၼႃးယိင်းၸၢႆးႁဝ်းၶဝ် ၸဝ်ႈတႃႇၼႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈထွမ်ႇလႆႈငိၼ်း ႁႂ်ႈလႆႈပဵၼ်ထမ်ႇမသဝၼၵုသူဝ်ႇ ဝႃႈၸိူင်ႉၼႆသေ ၵွပ်ႈပိူဝ်ႈၸိူင်ႉၼႆလႄႈ ဢွၼ်တၢင်းသုတ်း ၸူဝ်ႈဢၼ်ႁဝ်းပႆႇႁေႃးတြႃး ပႆႇထွမ်ႇတြႃးၼၼ်ႉၼႆႉ ႁဝ်းၶိုၼ်းဢွၼ်ၵၼ် ၵၼ်ႇတေႃးဝႆႈသႃ ၽြႃးတြႃးသင်ႇၶႃႇ သူင်ႇၼႆမဵတ်ႉတႃႇႁူမ်ႈၵၼ်ၵမ်းၼိုင်ႈၼႆႉ ဢွၼ်ၵၼ်ဝႃႈၸွမ်းၸဝ်ႈၶူး။ ႁဝ်းၶႃႈ ဢဝ်တင်းမိုဝ်း 10 ၼိဝ်ႉ ႁွမ်းမိုဝ်းဝႆႈသႃ ၽြႃးပဵၼ်ၸဝ်ႈ ၽူႈႁူႉႁၼ်ထမ်းသၸ်ႉၸႃႇ ၽူႈမီးမႁႃႇၵရုၼႃႇ ၸီႉၼႄသင်ႇသွၼ် ဢွၼ်ဢဝ် ဝေႇၼေႇယသတ်ႉတဝႃႇတင်းသဵင်ႈ ဢွၵ်ႇပူၼ်ႉမူၼ်ႉလွတ်ႈ ဝူတ်ႉတုၵ်ႉၶသမ်ႇသရႃႇၼၼ်ႉ တီႈၶႃႈဢေႃႈ။ ႁဝ်းၶႃႈ ႁွမ်းမိုဝ်းဝႆႈသႃ ထမ်းတြႃးသၸ်ႉၸႃႇ ထမ်ႇမၶၼ်ႇထႃႇ 84,000 သၢမ်ၵွင်ၵျၢမ်းထမ်း တြႃးၽြႃးပဵၼ်ၸဝ်ႈႁဝ်းၸိူဝ်းၼၼ်ႉ တီႈၶႃႈဢေႃႈ။ ႁဝ်းၶႃႈ ႁွမ်းမိုဝ်းဝႆႈသႃ ဢရိယႃႇ သင်ႇၶႃႇတူၼ်ၸဝ်ႈ ႁူမ်ႈၶဝ်ႈ သမ်ႇမုတိသင်ႇၶႃႇ ၸိူဝ်းဢၼ်ႁဵတ်းၵၢၼ် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ တင်းသဵင်ႈၸိူဝ်းၼၼ်ႉ တီႈၶႃႈဢေႃႈ။ ႁဝ်းၶႃႈ ဝႆႉၸႂ်မဵတ်ႉတႃႇ သူင်ႇယိုၼ်ႈပၼ်ထိုင် သတ်ႉတဝႃႇ ၼႂ်းလူၵ်ႈၵမ်ႇၽႃႇတင်းသဵင်ႈ ၽီသၢင်သတ်းၵူၼ်းတင်းသဵင်ႈ ၽီပႂ်ႉတူဝ်ပႂ်ႉၶိင်း ၽီပႂ်ႉသႃႇသၼႃႇ ၽီပႂ်ႉၵၢၼ်ပႂ်ႉၵျွင်း ၽီပႂ်ႉမၢၼ်ႈပႂ်ႉမိူင်း တင်းသဵင်ႈ ၸဝ်ႈတႃႇၼတင်းသဵင်ႈ ဝေႇယႃႇဝိတ်ႉၸတင်းသဵင်ႈ ၽူႈထွမ်ႇတြႃးတင်းသဵင်ႈ ႁႂ်ႈလႆႈမီးတၢင်း တူဝ်ၸႂ်ၵတ်းယဵၼ်သႅမ်းသႃႇ ႁႂ်ႈလႆႈမီးမင်ႇၵလႃႇ လွတ်ႈၽေးၶဵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ဝၢႆးသေ လႆႈဢွၼ်ၵၼ် ၵၼ်ႇတေႃးဝႆႈသႃ ၽြႃးတြႃးသင်ႇၶႃႇ သူင်ႇၼႆမဵတ်ႉတႃႇႁူမ်ႈၵၼ်ယဝ်ႉၼႆ ဢွၼ်ၵၼ်ၼင်ႈလူမ်တူဝ်လူမ်ၸႂ် ႁင်းၽႂ်ႁင်းမၼ်းသေ ၼႆထွမ်ႇဢဝ်တြႃးၵႂႃႇ တွၼ်ႈတႃႇမိူဝ်ႈၼႆႉၼႆ ဢၼ်ၸဝ်ႈၶူးႁဝ်း တေမႃးႁေႃးၼႄ ႁူဝ်ၶေႃႈတြႃး သႂ်ႇၸိုဝ်ႈဝႃႈ လွၼ်ႉၵႅၼ်ႇၵထိၼ်ႇၼႆ။ ႁူဝ်ၶေႃႈတြႃးဝႃႈၸိူင်ႉႁိုဝ်ၵေႃႈ လွၼ်ႉၵႅၼ်ႇၵထိၼ်ႇၼႆ ႁႂ်ႈႁဝ်းႁူႉဝႃႈ လွၼ်ႉၵႅၼ်ႇမၼ်းပဵၼ်ဢီႈသင်ၼေႃႈ၊ ၽွၼ်းလီမၼ်းပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်းလႆႈလူႇတၢၼ်း သၢင်ႇၵၢၼ်းၵထိၼ်ႇၼႆ ၸွမ်းၼင်ႇ ၶူပ်ႇပီမိူင်းၼိုင်ႈပွၵ်ႈ ႁွတ်ႈထိုင်မႃး ၶိင်ႇၶႃႈၵႃႇလ ၶၢဝ်းယၢမ်း ဢွၵ်ႇဝႃႇဢွၵ်ႇသႃၼႆ ပေႃးဝႃႈဢွၵ်ႇဝႃႇဢွၵ်ႇသႃယဝ်ႉ တေဢဝ်လိူၼ် 11 လွင်ႈၼိုင်ႈၶမ်ႈမႃး တေႃႇထိုင်လိူၼ် 12 မူၼ်း ၸွမ်းၼင်ႇၽြႃးပဵၼ်ၸဝ်ႈႁဝ်း ပၼ်ၶႂၢင်ႉဝႆႉၼႆ ႁႂ်ႈလႆႈပဵၼ်ပၢင်လူႇတၢၼ်း သၢင်ႇၵၢၼ်းၵထိၼ်ႇၼႆ ၸွမ်းၼင်ႇ ဢၼ်ပဵၼ် သူၵဝ်ႁဝ်းႁႃး ၸၢဝ်းၶိူဝ်းၵိူဝ်းယမ် ပုတ်ႉထၽႃႇသႃႇ ဢမ်ႇလူင်ဢမ်ႇလိုမ်း ၶိင်ႇၶႃႈၵႃႇလ ၶၢဝ်းယၢမ်း လူႇတၢၼ်းသၢင်ႇၵၢၼ်းၵထိၼ်ႇသေယဝ်ႉၼႆ တီႈၵျွင်းႁဝ်း ဝၢၼ်ႈၼွင်ၶၢင်ၼႆႉၵေႃႈ မီးမႃးဢၼ်ပဵၼ် ၸဝ်ႈတႃႇၼလူင်ႁဝ်းၶဝ် ဢၼ်ပဵၼ်ၼၢႆးၶမ်းလႅင်ၶမ်းဢေး ဝၢၼ်ႈၼွင်ၶၢင်ၼႆႉ လႆႈမႃးတီႈလူႇတၢၼ်းပၢၵ်ႇသႅၼ်ၼၼ်ႉလႄႈသင် ၼၢႆးသွႆးသႅင်ၸူဝ်းမျႃႉ ၵွင်းမူးလွႆ 10 သႅၼ်၊ ၶိင်းၼၢႆးယွတ်ႈသႅင် ဢၢႆႈပူဝ်ႇၶေးၶုၼ် 10 သႅၼ်၊ ၸၢႆးလႅင်း ၼၢင်းဢိၼ်း တႃႈၶီႈလဵၵ်း 10 သႅၼ်၊ ၼၢင်းၽႃးမိူင်းထႆး ၸႃႇၵႃႉၶဝ်ႈသွႆးၵၢင်ၶမ် 15 သႅၼ်ၼႆ ဢိၵ်ႇလူၺ်ႈ ၸိူဝ်းပဵၼ်ၸဝ်ႈပွႆး ႁူမ်ႈလူႇႁူမ်ႈတၢၼ်း သၢင်ႇၵၢၼ်းၵထိၼ်ႇၼႆ 242 ႁိူၼ်း တင်းမူတ်းတင်းသဵင်ႈ ႁူမ်ႈႁွမ်းၵၼ်သေယဝ်ႉ လႆႈမႃးၶိုင်ပွင်ႁဵတ်းပဵၼ်ပၢင်ပွႆး ၵထိၼ်ႇသၢင်ႇၵၢၼ်းၶိုၼ်းၼႆ မီးၵႃႈ ပွၵ်ႈၵမ်းၵႃႈႁိုဝ် တၵႃႇႁဝ်းၶဝ်လႆႈမၼ်း ပွၵ်ႈၵမ်း 23 ၼေႃႈ။ ဢၼ်ၼႆႉ ႁႂ်ႈႁဝ်းလႆႈႁူမ်ၸူမ်း ပဵၼ်ဢၼုမေႃးတၼႃႇၼေႃႈ ၵၢၼ်တၢင်းလီၵုသူဝ်ႇ ဢၼ်ႁဝ်းလႆႈႁဵတ်းမႃး မၢင်ၸိူဝ်းၵေႃႈ လႆႈလူႇတၢၼ်းမႃး ၵူႈပီပီၼေႃႈ မၢင်ၸိူဝ်းၵေႃႈ လႆႈၶိုၼ်းႁဵတ်း ၸဝ်ႈတႃႇၼလူင်မၼ်း ၼႂ်းပီၼႆႉ ၼႆၸိူင်ႉၼႆၵေႃႈ မၼ်းပဵၼ်သုၼ်ႇလီယၢမ်းမၢၼ် ဢၼ်ႁဝ်းဢမ်ႇလူင်ဢမ်ႇလိုမ်းၼေႃႈ ႁဝ်းဝၵ်ႉတဝ်ႈဢဝ်သုၼ်ႇလီယၢမ်းမၢၼ် ဢၼ်မီးမႃး ၵထိၼတႃႇၼ ၼႆဝႃႈၼေႃႈ။ တႃႇႁဝ်းတေလႆႈလူႇလႆႈတၢၼ်း ၵထိၼတႃႇၼ သၢင်ႇၵၢၼ်းၵထိၼ်ႇ ဢၼ်ဝႃႈၼႆႉ ပေႃးဝႃႈ ငဝ်းလၢႆးၵူႈလွင်ႈလွင်ႈ မၼ်းဢမ်ႇပၼ်မႃးၼႆၵေႃႈ ႁဝ်းဢမ်ႇၸၢင်ႈႁဵတ်း ၸွင်ႇၸၢင်ႈႁဵတ်းဢႃႈ ဢမ်ႇၸၢင်ႈႁဵတ်းၼေႃႈ။ ပေႃးဝႃႈႁဝ်းဢမ်ႇႁူပ်ႉၺႃး သႃႇသၼႃႇၽြႃးပဵၼ်ၸဝ်ႈ မိူဝ်ႈၽွင်းသႃႇသၼႃႇၽြႃးပဵၼ်ၸဝ်ႈႁိူဝ်ႈႁိူင်းၼႆၵေႃႈ သၢင်ႇၵၢၼ်းၵထိၼ်ႇ ဢၼ်ဝႃႈၼၼ်ႉ ႁဝ်းဢမ်ႇၸၢင်ႈလူႇၸၢင်ႈတၢၼ်းၼေႃႈ။ ၸိူဝ်းပိူၼ်ႈဢမ်ႇၸႂ်ႈ မိူင်းပုတ်ႉထၽႃႇသႃႇၼေႃႈ ၸိူဝ်းဢမ်ႇၸႂ်ႈတီႈဢၼ်သႃႇသၼႃႇထေႇရဝႃႇတႁဝ်းႁိူဝ်ႈႁိူင်းၼႆ ၸွင်ႇပိူၼ်ႈမီးဝႃႈ ပွႆးသၢင်ႇၵၢၼ်းၵထိၼ်ႇၼႆ ဢမ်ႇမီးၼေႃႈ။ တီႈမၢၼ်ႈႁဝ်း မိူင်းႁဝ်း ၵွပ်ႈပိူဝ်ႈ ပဵၼ်မိူင်းဢၼ် သႃႇသၼႃႇၽြႃးပဵၼ်ၸဝ်ႈႁိူဝ်ႈႁိူင်း ပဵၼ်မိူင်းထေႇရဝႃႇတသႃႇသၼႃႇၼႆ ၼႂ်းမိူင်းမၢၼ်ႈ မိူင်းထႆး မိူင်းၵမ်ႇပေႃးတီးယႃး မိူင်းလၢဝ်း မိူင်းသီႇရိလင်ႇၵႃႇ မိူင်းသီႇႁူဝ်ႇၼႆႉ ၼႂ်းၵမ်ႇၽႃႇၼႆႉ မိူင်းဢၼ်ယုမ်ႇယမ် သႃႇသၼႃႇထေႇရဝႃႇတ မီးႁႃႈမိူင်း။ မိူင်းဢၼ်ယုမ်ႇယမ်သႃႇသၼႃႇထေႇရဝႃႇတၼႆႉၵူၺ်းဝႃႈ ဢၼ်မီးပွႆးသၢင်ႇၵၢၼ်းၵထိၼ်ႇၼေႃႈ ပၢင်လူႇတၢၼ်းသၢင်ႇၵၢၼ်းၵထိၼ်ႇ။ တီႈမိူင်းပုတ်ႉထၽႃႇသႃႇ ဢၼ်ဢမ်ႇၸႂ်ႈထေႇရဝႃႇတ ဢၼ်ပဵၼ်ၵိူင်းမႁႃႇယႃႇၼၶဝ် မိူၼ်ၸိူင်ႉၼင်ႇ မုၼ်ၸဝ်ႈၶႄႇၶဝ် မုၼ်ၸဝ်ႈၵူဝ်းရီးယႃးၶဝ် ၸပၢၼ်ႇၶဝ် ၸိူဝ်းပဵၼ်ၵိူင်းမႁႃႇယႃႇၼၼၼ်ႉ ၶဝ်မီးဝႃႈၼေႃႈ ပွႆးသၢင်ႇၵၢၼ်းၵထိၼ်ႇၼႆႉ ၵွပ်ႈပိူဝ်ႈ လွင်ႈယုမ်ႇယမ် ဝိၼႄး ၸိူဝ်းၼႆႉၵေႃႈ မၼ်းပိူင်ႈၵၼ်ၵႂႃႇၼေႃႈ။ ၸွမ်းၼင်ႇၼႂ်း ၸဝ်ႈၶိူဝ်းၵူၺ်းယမ် ထေႇရဝႃႇတပုတ်ႉထၽႃႇသႃႇႁဝ်းၼႆႉ ႁဝ်းယုမ်ႇယမ်ၼႂ်းပိတၵၢတ်ႈထမ်းတြႃးၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈႁဝ်းႁေႃးမႃး ဢၼ်ၽြႃးပဵၼ်ၸဝ်ႈႁဝ်း ပၼ်ဢၶႂၢင်ႉဝႆႉၼႆ ဢၼ်ပဵၼ်ၵိူင်းထေႇရဝႃႇတႁဝ်း ဢမ်ႇပၼ်ၶၢတ်ႇပၼ်ႁၢႆ ၸွမ်းၼင်ႇဢၼ်ၽြႃးပဵၼ်ၸဝ်ႈႁဝ်း တမ်းဝၢင်းဝႆႉ ဝိၼႄးသိၵ်ႉၶႃႇပုတ်ႈ ၸိူဝ်းၼၼ်ႉသေယဝ်ႉၼႆ ၸင်ႇလႆႈမီးမႃး ဢၼ်ပဵၼ်ပွႆးလူႇသၢင်ႇၵၢၼ်းၵထိၼ်ႇၼႆ။ ႁဝ်းလႆႈမႃးႁူပ်ႉၺႃးသႃႇသၼႃႇၽြႃးပဵၼ်ၸဝ်ႈၼေႃႈ ဢၼ်သႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းဝၢၼ်ႈႁဝ်းမိူင်းႁဝ်း သၢႆငၢႆငဝ်းလၢႆး ဝၢၼ်ႈမိူင်းမိူဝ်ႈလဵဝ်ၵေႃႈ မၼ်းလီပဵၼ်တီႈ ဢမ်ႇလီပဵၼ်တီႈၼေႃႈ။ မၢင်တီႈၵေႃႈ လႆႈႁဵတ်းပွႆးႁဵတ်းလမ်း ၸွမ်းၼင်ႇၾိင်ႈထုင်းႁဝ်းမီး မၢင်တီႈၵေႃႈ လႆႈႁဵတ်းၵႂႃႇၵႅပ်ႈၵႅပ်ႈ လႆႈလူႇလႆႈတၢၼ်းၼႆ။ ပိူင်လူင်မၼ်းၵေႃႈ ႁဝ်းလူဝ်ႇလႆႈမီး ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေယဝ်ႉၼႆ လႆႈႁဵတ်းပွႆးၵေႃႈလီ ဢမ်ႇလႆႈႁဵတ်းပွႆးၵေႃႈလီ တီႈတႄႉမၼ်း ဢၼ်ႁဝ်းၶႂ်ႈလူႇၶႂ်ႈတၢၼ်း ဢၼ်ၼမ်ႉၸႂ်ၸေႇတၼႃႇႁဝ်း ပေႃႇမႃးမီးမႃး ႁဝ်းလႆႈလူႇလႆႈတၢၼ်းၵႂႃႇၼႃႇၼႆ ဢၼ်ၼၼ်ႉၼေႃႈ မၼ်းပဵၼ်ၼမ်ႉမျၢတ်ႈၼမ်ႉတွၼ်းမၼ်းၼေႃႈ။ ပိူင်လူင်မၼ်း ဢၼ်ႁဝ်းလႆႈလူႇလႆႈတၢၼ်း ဢၼ်ႁဝ်းႁႃႁွမ်တွမ်ၸု ႁိူဝ်ႈလႆၶႆႈယွႆႈမီးမႃး ဢၼ်ပဵၼ်ပိတ်ႉၸီးဢုၵ်ႉၸႃႇႁဝ်းၼႆ ႁဝ်းၶိုၼ်းမႃးလႅၵ်ႈပဵၼ် လေႃးၵုတ်ႉတရႃႇၼေႃႈ ဢၼ်ပဵၼ်လေႃးၵီႇဢုၵ်ႉၸႃႇၼၼ်ႉ ႁဝ်းၶိုၼ်းမႃးလႅၵ်ႈပဵၼ်လေႃးၵုတ်ႉတရႃႇဢုၵ်ႉၸႃႇ ဢဝ်ၶူဝ်းၶွင်လေႃးၵီႇ ၶူဝ်းၶွင်ငိုၼ်းၶမ်းႁဝ်းသေ ႁဝ်းၶိုၼ်းမႃးႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼႆႉ မၼ်းပွင်ႇဝႃႈ ႁဝ်းဢဝ်ၶိူင်ႈၶူဝ်းလေႃးၵီႇ ၶိူင်ႈၶူဝ်း ဢၼ်ပဵၼ်ဢုၵ်ႉၸႃႇ ၶူဝ်းၶွင်ၼႂ်းလေႃးၵီႇလေႃးၵၼၼၼ်ႉသေၼႆႉ ၶိုၼ်းမႃးလႅၵ်ႈဢဝ် ၶူဝ်းၶွင်လေႃးၵုတ်ႉတရႃႇၼေႃႈ။ ၶူဝ်းၶွင်လေႃးၵုတ်ႉတရႃႇၼႆႉ မၼ်းပဵၼ် ၵၢၼ်လီၵၢၼ်မျၢတ်ႈၵၢၼ်ၵုသူဝ်ႇ ဢၼ်တေၸပ်းၸွမ်းႁွမ်းပႆႁဝ်းၵႂႃႇ ၼႂ်းၶၢဝ်းတၢင်းသၢမ်သရႃႇၵူၺ်းဢမ်ႇၵႃး မၼ်းပဵၼ်ၸိူဝ်ႉၽၼ်းမၵ်ႉၽူဝ်ႇၼိပ်ႉပၢၼ်ႇ ဝႃႈတႃႇတေဢွၼ်ႁဝ်းဢွၵ်ႇပူၼ်ႉမူၼ်ႉလွတ်ႈ တုၵ်ႉၶသၢမ်သရႃႇၸိူဝ်းၼၼ်ႉ။ မၼ်းၵေႃႈတေလႆႈတႄႇတီႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼေႃႈ။ ၵၢၼ်တႃႇၼ ဢၼ်ဝႃႈၼႆႉ မၼ်းပွင်ႇဝႃႈ ဢၼ်ႁဝ်းမီးမႃးၸိူဝ်းၼၼ်ႉ ဢမ်ႇၸႂ်ႈဝႃႈ ႁဝ်းၸႂ်ႉႁဝ်းတိုဝ်းၵေႃႉလဵဝ်ၼေႃႈ၊ ႁဝ်းလူႇႁဝ်းတၢၼ်း ၵမ်ႉထႅမ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ ပေႃးယိုၼ်းယၢဝ်းၶၢဝ်းႁိုင်။ ဢၼ်ၼႆႉၵေႃႈ မၼ်းပွင်ႇဝႃႈ ႁဝ်းၸွႆႈထႅမ်ၼႂ်းသႃႇသၼႃႇ ၵမ်ႉထႅမ်ၼႂ်းသႃႇသၼႃႇၵူၺ်းဢမ်ႇၵႃး ပွင်ႇဝႃႈ ႁဝ်းၵေႃႈၶိုၼ်းၶတ်းၸႂ်ပၢၵ်ႈပႅတ်ႈလေႃးၽၼေႃႈ၊ လေႃးၽၸဝ်ႈၵဝ်ႇ ဢတ်ႉတၸဝ်ႈၵဝ်ႇ မႃႇၼၸဝ်ႈၵဝ်ႇ ဢၼ်ဝႃႈၵဝ်ၼႆႉမီး မၢၵ်ႈမီးလီပဵၼ်ၼႆ ၸႂ်ဢတ်ႉတမႃႇၼ ဢၼ်ၼၼ်ႉၵေႃႈ ႁဝ်းယွၼ်ႇယွမ်းသေလႄႈ ႁဝ်းလူႇႁဝ်းတၢၼ်း ၸႂ်လေႃးၽ ဢၼ်ၶႂ်ႈလႆႈတိၵ်းတိၵ်း ၶႂ်ႈလႆႈလူၼ်ႉ ၶႂ်ႈလႆႈလိူဝ်တိၵ်းတိၵ်း ၸိူဝ်းၼၼ်ႉ ႁဝ်းယွၼ်ႇယွမ်းသေ ႁဝ်းၶိုၼ်းၸုၼ်ႉလူႇတၢၼ်းၼႂ်းသႃႇသၼႃႇၼႆ။ ဢၼ်ၼႆႉ ႁဝ်းပၢၵ်ႈပႅတ်ႈၸႂ်လေႃးၽ ပၢၵ်ႈပႅတ်ႈၸႂ်ဢတ်ႉတ ပၢၵ်ႈပႅတ်ႈၸႂ်မႃႇၼသေၼႆ ႁဝ်းႁဵတ်းၵၢၼ်တၢင်းလီၵုသူဝ်ႇၼေႃႈ ႁႂ်ႈလႆႈပဵၼ်မႃး တႃႇၼလီ တႃႇၼမျၢတ်ႈၼႆ။ ၼႂ်းၵႃႈဢၼ်ႁဝ်းႁဵတ်းၵၢၼ်တႃႇၼ တင်းမူတ်းတင်းသဵင်ႈၼၼ်ႉ ဢၼ်ႁဝ်းလူႇတၢၼ်း ၵထိၼ်ႇသင်ႇၵႃႇၼႆႉဝႃႈၼေႃႈ ၼႂ်းတၢင်းလူႇတင်းမူတ်းတင်းသဵင်ႈၼၼ်ႉ မၼ်းၵေႃႈပဵၼ်ဢၼ်မျၢတ်ႈလိူဝ်သေပိူၼ်ႈဢၼ်ၼိုင်ႈ။ ၸင်ႇဝႃႈ ၼႂ်းၵႂၢမ်းမၢၼ်ႈၶဝ်မီးဝႆႉဝႃႈ ဘုရားမှာ စိန်၊ ကျောင်းမှာ သိမ်၊ သင်္ကန်းမှာ ကထိန်၊ ဆွမ်းမှာ ပဵင်း ၼႆဝႃႈၼေႃႈ။ ၼႂ်းၵႃႈၵၢၼ်ၸွင်ႇၶွင်သိၼ်တင်းမူတ်းတင်းသဵင်ႈၼၼ်ႉ ပေႃးဝႃႈႁဝ်းလႆႈလူႇတၢၼ်းသိမ်ႇ ပေႃးၼႆၸိုင် ၽွၼ်းလီမၼ်းယႂ်ႇၼႃႇ ၼႆဝႃႈၼေႃႈ။ ဢၼ်လူႇတၢၼ်းသိမ်ႇၼႆႉ မၼ်းပဵၼ်တီႈဢၼ် ၸဝ်ႈရႁၢၼ်းသင်ႇၶႃႇၶဝ် ၶၢမ်ႇၸၢင်ႈ ငႅပ်ႈၸၢင်ႈ ႁဵတ်းၵႃႈ ၵမ်ႇမႃႇၵမ်ႇမ ၵၢၼ်ၼႂ်းသႃႇသၼႃႇမၼ်းယဝ်ႉ ၼႂ်းသိမ်ႇၵၼ်ၼမ်ၼေႃႈ။ ၸင်ႇဝႃႈ သိမ်ႇၼႆႉ မၼ်းပဵၼ်ဢၼ်မီးၽွၼ်းလီယႂ်ႇ ၼႂ်းသႃႇသၼႃႇ ပေႃးလႆႈလူႇလႆႈတၢၼ်း ၵၢၼ်ၸွင်ႇၶွင်သိၼ် ဢၼ်ပဵၼ်သိမ်ႇၸွင်ႇၼႆႉၼႆႉ မၼ်းမီးၽွၼ်းလီယႂ်ႇတႄႉတႄႉ။ ၵမ်းၼႆႉသမ်ႉ ပေႃးဝႃႈႁဝ်းလူႇတၢၼ်း ၽြႃးၵွင်းမူးၸေႇတီႇ ၸိူဝ်းၼႆႉ ပေႃးၼႆၸိုင် ၼႆဝႃႈ ဢၼ်လႆႈလူႇတၢၼ်း ပီသႅင်ၸိင်ႇၽူးမၼ်းၼၼ်ႉ ဢၼ်ၼၼ်ႉ မၼ်းပဵၼ်ဢၼ်မျၢတ်ႈတွၼ်းလိူဝ်သေပိူၼ်ႈဝႃႈၼေႃႈ။ မၼ်းပဵၼ်ၸိၵ်းၸွမ်ပၢႆထီးမၼ်း မၼ်းလီလွင်ႈဢွင်ႇမၢင်ထၢင်ႇသႃး ဢၼ်သုင်ဢၼ်မျၢတ်ႈ ၼႆဝႃႈ။ ဢၼ်ၼၼ်ႉၵေႃႈ ၽွၼ်းလီမၼ်းယႂ်ႇ။ ၵမ်းၼႆႉသမ်ႉ ပေႃးဝႃႈႁဝ်းလူႇတၢၼ်းၶဝ်ႈသွမ်းၽၵ်းသွမ်းၼႆၵေႃႈ ဢၼ်ႁဝ်းလႆႈလွင်းသွမ်းတႃႇသေႇ လူႇသွမ်းတႃႇသေႇ ၸိူဝ်းၼႆႉၵေႃႈ ဢၼ်ၼႆႉၵေႃႈ မၼ်းမီးၽွၼ်းလီယႂ်ႇ ဝႃႈပဵၼ်ဢသိင်ႇၼၵမ်ႇၵုသူဝ်ႇၼေႃႈ။ ၵမ်းၼႆႉသမ်ႉ ၼႂ်းသၢင်ႇၵၢၼ်းတင်းမူတ်းတင်းသဵင်ႈၼၼ်ႉ ဢၼ်ႁဝ်းလူႇသၢင်ႇၵၢၼ်းၶဝ်ႈဝႃႇၵေႃႈတေမီး၊ သၢင်ႇၵၢၼ်းဢၼ်ႁဝ်းလူႇ ပဵၼ်မိူဝ်ႈပဵၼ်ပွၵ်ႈ ၸိူဝ်းၼႆႉၵေႃႈတေမီး။ ၼႂ်းၵႃႈဢၼ်ႁဝ်းလူႇသၢင်ႇၵၢၼ်းတင်းမူတ်းတင်းသဵင်ႈၼၼ်ႉ ဢၼ်လူႇတၢၼ်းသၢင်ႇၵၢၼ်းၵထိၼ်ႇၼႆႉသမ်ႉ မျၢတ်ႈတွၼ်းလိူဝ်သေပိူၼ်ႈ ၼႆဝႃႈၼေႃႈ။ မျၢတ်ႈတွၼ်းလိူဝ်သေပိူၼ်ႈ ၸင်ႇဝႃႈ တၵႃႇႁဝ်းၶဝ်ၵေႃႈ ႁူႉၵႃႈၶၼ် လွင်ႈဢၼ် ၶိင်ႇၶႃႇၵႃႇလၶၢဝ်းယၢမ်း လူႇတၢၼ်းသၢင်ႇၵၢၼ်းၵထိၼ်ႇၼႆႉ မၼ်းပဵၼ်ဢၼ်မျၢတ်ႈတွၼ်းၼႆ ႁဝ်းပွင်ႇၸႂ်ၸိူင်ႉၼႆသေလႄႈ ဢၼ်ႁဝ်းပွင်ႇၸႂ် ၼႂ်းၶေႃးၸဝ်ႈၵဝ်ႇ မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ဢွၵ်ႇမႃးသေလႄႈ ၶႂ်ႈလူႇၶႂ်ႈတၢၼ်း ဢၼ်ၼႆႉႁွင်ႉဝႃႈ ဢသင်ႇၶႃႇရိၵၵုသူဝ်ႇ ၼႆဝႃႈ။ ဢသင်ႇၶႃႇရိၵၵုသူဝ်ႇ ဢၼ်ဝႃႈၼႆႉ မၼ်းပွင်ႇဝႃႈ ၽႂ်ဢမ်ႇတိုၵ်းသူၼ်း ဢမ်ႇတိုၵ်းတေႃးသေလႄႈ ၸဝ်ႈၵဝ်ႇမီးၵၢင်ၸႂ် ၶႂ်ႈလူႇၶႂ်ႈတၢၼ်း မီးၸႂ်သတ်ႉတႃႇၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေလႄႈ မီးၸႂ်ၶႂ်ႈလူႇၶႂ်ႈတၢၼ်း သၢင်ႇၵၢၼ်းၵထိၼ်ႇၼႆ ဢၼ်ၼႆႉႁွင်ႉဝႃႈ သၢင်ႇၵၢၼ်းဢၼ်တူၵ်းမႃးၼိူဝ်ၵၢင်ႁၢဝ် ၼႆဝႃႈၼႃႇ။ ပိူၼ်ႈႁွင်ႉဝႃႈ မိုဝ်းပေႃႇၸႃႉတိင်ႇၵၢၼ်း တူၵ်းမႃးၼိူဝ်ၵၢင်ႁၢဝ် ပွင်ႇဝႃႈ မၼ်းတူၵ်းမႃးႁင်းၵူၺ်းမၼ်း မိူၼ်ၸိူင်ႉၼင်ႇ ၾူၼ်တူၵ်းမႃးၼၼ်ႉၼႃႇၼေႃႈ။ ၾူၼ်ၼႆႉ ပေႃးမၼ်းတူၵ်းမႃး မိူဝ်ႈပူႇၵူႈပွၵ်ႈၼႆႉ မၼ်းပဵၼ်ၼမ်ႉၾူၼ်ဢၼ်သႅၼ်ႈသႂ် ယင်းပဵၼ်ယႃႉယႃၸိူဝ်းၼႆႉၼေႃႈ။ ၸင်ႇဝႃႈ သၢင်ႇၵၢၼ်းၵထိၼ်ႇ ဢၼ်ဢွၵ်ႇမႃးၼႂ်းဢူၵ်းၼႂ်းၸႂ်ႁဝ်း လႆႈလူႇတၢၼ်း ဢမ်ႇမီးၽႂ်တိုၵ်းသူၼ်းႁဝ်းလႄႈ ႁဝ်းဢွၵ်ႇၸႂ်ၶႂ်ႈလူႇၶႂ်ႈတၢၼ်းမႃးၼၼ်ႉ ဢၼ်ၼႆႉမၼ်း ၵုသူဝ်ႇမၼ်းယႂ်ႇတႄႉတႄႉဝႃႈ ၽွၼ်းလီမၼ်းယႂ်ႇတႄႉတႄႉ ပဵၼ်ဢသင်ႇၶႃႇရိၵၵုသူဝ်ႇၼေႃႈ။ ၵမ်းၼႆႉ ဢၼ်ႁဝ်းလူႇတၢၼ်းသၢင်ႇၵၢၼ်းၵထိၼ်ႇၼႆႉ မၼ်းၽွၼ်းလီယႂ်ႇၸိူင်ႉႁိုဝ် ထႅင်ႈဢၼ်ၼိုင်ႈၼႆႉ ထႅင်ႈဢၼ်ၼိုင်ႈသမ်ႉႁွင်ႉဝႃႈ ၵႃႇလတႃႇၼ ၼႆဝႃႈ။ ႁွင်ႉဝႃႈၸိူင်ႉႁိုဝ် ၵႃႇလတႃႇၼ။ ႁွင်ႉဝႃႈ ၵႃႇလတႃႇၼၼေႃႈ။ ၵႃႇလတႃႇၼ ဢၼ်ဝႃႈၼႆႉ မၼ်းပွင်ႇဝႃႈ တႃႇၼဢၼ်လူႇၸွမ်းၶိင်ႇၸွမ်းၶၢဝ်း ၸွမ်းမိူဝ်ႈၸွမ်းယၢမ်း ၼႆဝႃႈ။ ႁဵတ်းႁိုဝ်လႄႈဝႃႈ လူႇၸွမ်းၶိင်ႇၸွမ်းၶၢဝ်း ၸွမ်းလိူၼ်ၸွမ်းယၢမ်း ပေႃးၼႆၸိုင်ၼႆ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ဢၼုၺၢတ်ႈ ပိင်းၺၢတ်ႈဝႆႉၼေႃႈ။ ၶၢဝ်းယၢမ်းလူႇတၢၼ်းသၢင်ႇၵၢၼ်းၵထိၼ်ႇၼႆႉ မၼ်းမီးၶၢဝ်းတၢင်း 1 လိူၼ်ၵူၺ်း ၼႆဝႃႈ။ ပေႃးဝႃႈ ၸဝ်ႈရႁၢၼ်းၶဝ် ၶဝ်ႈဝႃႇၶဝ်ႈသႃၼႆ ၶဝ်ၸဝ်ႈၶိုၼ်းဢွၵ်ႇဝႃႇဢွၵ်ႇသႃ ဝႃႈဢမ်ႇလူႉ ယဝ်ႉၵေႃႈ ၶဝ်ႈဝႃႇ ပထမဝႃႇၼေႃႈ တႄႇဢဝ်လိူၼ် 8 မူၼ်း တေႃႇထိုင်လိူၼ် 11 မူၼ်းၼႆႉ ၶၢဝ်းတၢင်းၼႂ်းဝႃႇ 3 လိူၼ်။ ပေႃးဢွၵ်ႇဝႃႇဢွၵ်ႇသႃယဝ်ႉၼႆ ၶဝ်ၸဝ်ႈႁဵတ်းပဝႃႇရၼႃႇ ဢွၵ်ႇဝႃႇဢွၵ်ႇသႃသေလႄႈ ပွင်ႇဝႃႈ ၼႃႈၵၢၼ်ၶဝ်ႈဝႃႇၶဝ်ႈသႃၼၼ်ႉ မၼ်းဢွင်ႇမၢင်ႇယဝ်ႉၼႆ ၵမ်းၼႆႉ ဢၼ်ပဵၼ်တၵႃႇၶိင်းၼၢႆးယိင်းၸၢႆးၶဝ်ၵေႃႈ ၶိုၼ်းမီးသုၼ်ႇလီယၢမ်းမၢၼ် တႃႇႁဝ်းတေလႆႈလူႇတၢၼ်းသင်ႇၵၢၼ်းၵထိၼ်ႇ ၼႂ်းၶၢဝ်းယၢမ်းဢွၵ်ႇဝႃႇဢွၵ်ႇသႃ တႄႇဢဝ်လိူၼ် 11 လွင်ႈ 1 ၶမ်ႈ တေႃႇထိုင်လိူၼ် 12 မူၼ်း မၼ်းမီးၶၢဝ်းယၢမ်း 1 လိူၼ်ၵူၺ်းၼႆ။ ၵွပ်ႈပိူဝ်ႈမၼ်းမီးၶၢဝ်းယၢမ်း 1 လိူၼ် ၼႂ်းၶၢဝ်းတၢင်း 1 ပီၼႆႉ ၶၢဝ်းယၢမ်း 1 လိူၼ်ၵူၺ်း မီးၶၢဝ်းယၢမ်းတႃႇတေလူႇတၢၼ်းသင်ႇၵၢၼ်းၵထိၼ်ႇ။ ၵမ်းၼႆႉသမ်ႉ ၼိုင်ႈၵျွင်းၼႆႉသမ်ႉ ႁဵတ်းလႆႈၼိုင်ႈပွၵ်ႈၵူၺ်းၼႆဝႃႈၼႃႇ။ ၼႂ်းၼိုင်ႈၵျွင်းၼၼ်ႉၵေႃႈ ဢၼ်ၶိၼ်းသင်ႇၵၢၼ်းမၼ်းလႆႈတႄႉတႄႉလႄႈ ၶိၼ်းလႆႈၼိုင်ႈပႃးၵူၺ်းၼႆ။ ၸင်ႇဝႃႈ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၼ်းပဵၼ်ၵႃႇလတႃႇၼ ပဵၼ်ၶၢဝ်းယၢမ်းလူႇတၢၼ်းသင်ႇၵၢၼ်းၵထိၼ်ႇၼႆၵေႃႈ ႁဝ်းလႆႈလူႇလႆႈတၢၼ်းၸွမ်းၶိင်ႇၸွမ်းၶၢဝ်း ဢၼ်ၼႆႉႁွင်ႉဝႃႈ ၵႃႇလတႃႇၼၼႆဝႃႈ။ ပေႃးဝႃႈႁဝ်းလႆႈလူႇလႆႈတၢၼ်းၸွမ်းၶိင်ႇၸွမ်းၶၢဝ်းၸိူင်ႉၼၼ်ၸိုင်ၼႆ ၽွၼ်းလီမၼ်းယႂ်ႇတႄႉတႄႉၼႆဝႃႈၼႃႇ။ မိူၼ်ၸိူင်ႉၼင်ႇၼႂ်းၾိင်ႈထုင်းတႆးႁဝ်း ၾိင်ႈထုင်းသႃႇသၼႃႇႁဝ်းၵေႃႈမီးဝႆႉၼေႃႈ။ ၶိင်ႇလႂ်ၶၢဝ်းၼၼ်ႉၼႆ ႁဝ်းလူႇမဵဝ်းလႂ်မဵဝ်းၼၼ်ႉ ပေႃးၶၢဝ်းသွၼ်းၼမ်ႉၵေႃႈ ပိူၼ်ႈလူႇၶဝ်ႈမုၼ်းႁေႃႇ ၶဝ်ႈမုၼ်းသွၼ်းၼမ်ႉ။ ပေႃးၶၢဝ်းဢွၵ်ႇဝႃႇဢွၵ်ႇသႃ ပိူၼ်ႈလူႇ ၶၢဝ်းလူႇၶဝ်ႈပုၵ်းၼေႃႈ။ လိူၼ် 12 မူၼ်းမႃးၼႆၵေႃႈ ပိူၼ်ႈလူႇၶဝ်ႈပုၵ်း။ ၶၢဝ်းလႂ်ၶၢဝ်းၼၼ်ႉၼႆ ၼႂ်းဝႃႇၼႂ်းသႃ ပိူၼ်ႈလူႇသင်ၵေႃႈ ႁဝ်းလူႇၼေႃႈ။ ၶၢဝ်းၵတ်း ပိူၼ်ႈလူႇသင်ၵေႃႈ ႁဝ်းလႆႈလူႇ၊ ၶၢဝ်းမႆႈ ပိူၼ်ႈလူႇသင် ႁဝ်းလႆႈလူႇ၊ ၶၢဝ်းၾူၼ် ပိူၼ်ႈလူႇသင်ၵေႃႈ ႁဝ်းလႆႈလူႇ၊ ၶၢဝ်းလူႇတၢၼ်းၵထိၼ်ႇသင်ႇၵၢၼ်းၼႆၵေႃႈ ႁဝ်းၶိုၼ်းလႆႈလူႇသင်ႇၵၢၼ်းၵထိၼ်ႇ။ ၸိူဝ်းၼႆႉ ဢၼ်လူႇၸွမ်းၶၢဝ်းလႂ်ၶၢဝ်းၼၼ်ႉ ၸိူဝ်းၼႆႉႁွင်ႉဝႃႈ ၵႃႇလတႃႇၼ ဝႃႈၼေႃႈ။ ဢၼ်ႁဝ်းလူႇၸွမ်းၶိင်ႇၸွမ်းၶၢဝ်းၸိူင်ႉၼႆ ၽွၼ်းလီမၼ်းယႂ်ႇၼႃႇၼႆဝႃႈၼႃႇ။ ၵူႈၽဝ ၵူႈၸၢတ်ႈၵူႈပၢၼ်ၼၼ်ႉ ပေႃးဝႃႈႁဝ်းယၢမ်ႈႁဵတ်းၵၢၼ်တၢင်းလီၵုသူဝ်ႇ ၸွမ်းၶိင်ႇၸွမ်းၶၢဝ်းမႃး ပေႃးၼႆၸိုင်ၼႆ ၸၢတ်ႈလပၢၼ်လိူၼ် ၶၢဝ်းလႂ်ၶၢဝ်းၼၼ်ႉ ႁဝ်းလူဝ်ႇတဵမ်ထူၼ်ႈမဵဝ်းလႂ်ၼႆၵေႃႈ မၼ်းတဵမ်ထူၼ်ႈမႃးၵမ်းလဵဝ်ၼေႃႈ။ ၵူၼ်းႁဝ်းပေႃးၵိူတ်ႇမႃး မၼ်းဢမ်ႇမိူၼ်ၵၼ်ဝႃႈၼႃႇ၊ ၽုင်းၵၢမ်ႇၵူၼ်းႁဝ်းဢမ်ႇမိူၼ်ၵၼ်။ မၢင်ၸိူဝ်းၵိူတ်ႇမႃးမိူဝ်ႈလဵၵ်ႉၵေႃႈ မႃးၺႃးသႂ်ႇၼိူဝ်ၼႃႈႁေႃတေႃႇႁိူၼ်းတဵမ်ထူၼ်ႈၼႆ၊ မိူဝ်ႈလဵၵ်ႉၵေႃႈဢမ်ႇလႆႈမႆႈၸႂ်သင်၊ လွင်ႈၵိၼ်လွင်ႈယႅမ်ႉတဵမ်ထူၼ်ႈ၊ လွင်ႈၼုင်ႈတၢင်းဝႆႈတဵမ်ထူၼ်ႈ၊ လွင်ႈလုမ်းလႃးတဵမ်ထူၼ်ႈၼေႃႈ။ မိူဝ်ႈၵေႃႉလဵၵ်ႉၵေႃႈတဵမ်ထူၼ်ႈ၊ မိူဝ်ႈၵေႃႉယႂ်ႇမႃး ႁဵၼ်းလိၵ်ႈႁဵၼ်းလၢႆးၼႆၵေႃႈ လွင်ႈၵၢၼ်ၵမ်ႉထႅမ်ၸွႆႈထႅမ်ပၢႆးပိင်ႇၺႃႇၵေႃႈ မၼ်းတဵမ်ထူၼ်ႈၼေႃႈ။ ၵွပ်ႈပိူဝ်ႈလႆႈႁဵတ်းမႃးၵၢၼ်တႃႇၼ ဢၼ်ႁွင်ႉဝႃႈ ၵႃႇလတႃႇၼ ၸွမ်းၶိင်ႇၸွမ်းၶၢဝ်း။ ထိုင်ၶၢဝ်းယၢမ်းႁဝ်းပဵၼ်ၵူၼ်းၶဝ်ႈၵူၼ်းၼုမ်ႇ ႁဵတ်းၵၢၼ်ပၢႆးမၢၵ်ႈမီး သီးပွႃးယေး ၸိူဝ်းၼႆႉၼႆၵေႃႈ ၼႆ ႁဝ်းႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇၼေႃႈ။ ၵမ်းၼႆႉ ထိုင်မႃးပၢၼ်ထဝ်ႈ ၶၢဝ်းယၢမ်းပၢၼ်ထဝ်ႈမႃး ႁဝ်းလူဝ်ႇလူႇလူဝ်ႇတၢၼ်းၼႆၵေႃႈ ၶူဝ်းလူႇၶူဝ်းတၢၼ်းႁဝ်း မၼ်းမီးလႂ်မိုဝ်း မၼ်းမီးတဵမ်ထူၼ်ႈ။ လွင်ႈယႃႉယူတ်းယႃႉယႃ ႁဝ်းလူဝ်ႇၸႂ်ႉလူဝ်ႇတိုဝ်းၵေႃႈ မၼ်းတဵမ်ထူၼ်ႈ၊ ၶူဝ်းၼုင်ႈတၢင်းဝႆႈ ၶိူင်ႈၸႂ်ႉတၢင်းတိုဝ်း တႃႇၵူၼ်းထဝ်ႈၼႆၵေႃႈ မၼ်းတဵမ်ထူၼ်ႈၼေႃႈ။ ၶၢဝ်းလႂ်ၶၢဝ်းၼၼ်ႉ မၼ်းတဵမ်ထူၼ်ႈ မၼ်းဢမ်ႇလႆႈမႆႈၸႂ်သင် ဢမ်ႇလႆႈယၢပ်ႇၽိုတ်ႇၶၢၼ်ၸႂ်သင်ၼႆ။ ၸိူဝ်းၼႆႉၵေႃႈ ပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းမီးမႃး ၵႃႇလတႃႇၼၼေႃႈ၊ ႁဝ်းလႆႈလူႇမႃး ၸွမ်းၶိင်ႇၸွမ်းမိူဝ်ႇၸွမ်းၶၢဝ်း။ ပေႃးဝႃႈဢမ်ႇမီးမႃး ၵႃႇလတႃႇၼ ႁဝ်းဢမ်ႇယၢမ်ႈလူႇမႃး ၸွမ်းၶိင်ႇၸွမ်းၶၢဝ်း ၸွမ်းမိူဝ်ႇၸွမ်းယၢမ်း ၸိူင်ႉၼၼ် ပေႃးၼႆၸိုင်ၼႆ ထိုင်ၶိင်ႇမိူဝ်ႈၵေႃႉလဵၵ်ႉၼႆၵေႃႈ ႁဝ်းဢမ်ႇမီးတဵမ်ထူၼ်ႈမိူၼ်ပိူၼ်ႈ ဢမ်ႇလႆႈၵိၼ်မိူၼ်ပိူၼ်ႈ ဢမ်ႇလႆႈၼုင်ႈမိူၼ်ပိူၼ်ႈ။ ၶၢဝ်းလူဝ်ႇႁဵၼ်းလိၵ်ႈႁဵၼ်းလၢႆးၼႆၵေႃႈ ၵၢၼ်ၸွႆႈထႅမ် ၵၢၼ်ပၢႆးပိင်ႇၺႃႇ ၸိူဝ်းၼႆႉ ဢမ်ႇတဵမ်ထူၼ်ႈ မီးလွင်ႈယၢပ်ႇၽိုတ်ႇ။ ပၢၼ်ႁဵတ်းၵၢၼ်ပၢႆးမၢၵ်ႈမီး ပဵၼ်ၵူၼ်းၼုမ်ႇ မႄႈႁိူၼ်းၼုမ်ႇ ပေႃႈႁိူၼ်းၼုမ်ႇ ၸိူဝ်းၼႆႉၵေႃႈ မီးႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ။ ထိုင်မိူဝ်ႈထဝ်ႈမႃးၼႆၵေႃႈ ၶႂ်ႈလူႇၶႂ်ႈတၢၼ်းၵေႃႈ ၶိူင်ႈလူႇၶူဝ်းတၢၼ်းၵေႃႈဢမ်ႇမီး ၶိူင်ႈၸႂ်ႉတၢင်းတိုဝ်း ၸိူဝ်းၼႆႉၵေႃႈ ဢမ်ႇတဵမ်ထူၼ်ႈ လွင်ႈလုမ်းလႃးၵူၼ်းထဝ်ႈ ဢမ်ႇတဵမ်ထူၼ်ႈ ၸႃႉၵႂႃႇၸိူဝ်းၼႆႉၼႆႉ မၼ်းပွင်ႇဝႃႈ ၵႃႇလတႃႇၼႁဝ်းၼၼ်ႉ မၼ်းယုပ်ႈယွမ်းမႃးၼေႃႈ။ ၸင်ႇဝႃႈ ၶိင်ႇလႂ်ၶၢဝ်းလႂ်ၼႆ ၶၢဝ်းလူႇ ၶၢဝ်းပိူၼ်ႈထုၵ်ႇလီလူႇဢီႈသင် ႁဝ်းလႆႈလူႇလႆႈတၢၼ်း ၶၢဝ်းပိူၼ်ႈလူဝ်ႇၸႂ်ႉမဵဝ်းလႂ် လူဝ်ႇတိုဝ်းမဵဝ်းလႂ်ၼႆၵေႃႈ ႁဝ်းလႆႈၸႃႇၵ ပေႃးၸိူင်ႉၼၼ်ၸိုင် ပွင်ႇဝႃႈ ႁဝ်းလႆႈႁဵတ်း ၵၢၼ်ၵုသူဝ်ႇ ၵၢၼ်တၢင်းလီ ဢၼ်ႁွင်ႉဝႃႈ ၵႃႇလတႃႇၼၼႆႉ။ ၸင်ႇဝႃႈ ဢၼ်ႁဝ်းလူႇတၢၼ်းသင်ႇၵၢၼ်းၵထိၼ်ႇၼႆႉ မၼ်းပဵၼ်ၵႃႇလတႃႇၼယဝ်ႉၼေႃႈ၊ မၼ်းမႃးၸွမ်းၶိင်ႇၸွမ်းၶၢဝ်း ၸွမ်းလိူၼ်ၸွမ်းဝၼ်းယဝ်ႉၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ပိင်းၺၢတ်ႈဝႆႉ ပၼ်ၶႂၢင်ႉဝႆႉ ၶၢဝ်းတၢင်း 1 လိူၼ်ၵူၺ်းဝႃႈၼေႃႈ။ ပေႃးဢမ်ႇၸႂ်ႈလိူၼ် 11 လွင်ႈ 1 ၶမ်ႈ တေႃႇထိုင်လိူၼ် 12 မူၼ်း ႁဝ်းၵႂႃႇလူႇလႂ် လိူၼ်ၸဵင်လိူၼ်ၵမ်ၸိူဝ်းၼႆႉ ပိူၼ်ႈဢမ်ႇႁွင်ႉသင်ႇၵၢၼ်းၵထိၼ်ႇယဝ်ႉၼေႃႈ။ ဢၼ်ႁဝ်းလူႇလႂ်ဝႃႇလႂ်သႃႇၸိူဝ်းၼၼ်ႉၵေႃႈ ပိူၼ်ႈႁွင်ႉသင်ႇၵၢၼ်းၶဝ်ႈဝႃႇဝႆႉ မၼ်းဢမ်ႇၸႂ်ႈသင်ႇၵၢၼ်းၵထိၼ်ႇ။ တႄႇဝႃႈ သင်ႇၵၢၼ်းၵထိၼ်ႇၼႆႉ မၼ်းမီးၶိင်ႇမီးၶၢဝ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃးႁဝ်းလႆႈလူႇလႆႈတၢၼ်း ဢၼ်ၼႆႉၵေႃႈ ၽွၼ်းလီမၼ်းယႂ်ႇတႄႉတႄႉၼႆ ၸိူဝ်းပဵၼ်ၸဝ်ႈတႃႇၼၵထိၼ်ႇႁဝ်းၶဝ်ၸိူဝ်းၼႆႉၵေႃႈ ႁဝ်းလႆႈႁူမ်ၸူမ်း လွင်ႈႁဝ်းလႆႈလူႇတၢၼ်း ၵႃႇလတႃႇၼ ၸွမ်းၶိင်ႇၸွမ်းၶၢဝ်း။ ၵမ်းၼႆႉသမ်ႉ ဢၼ်ပဵၼ် ၵထိၼတႃႇၼ သၢင်ႇၵၢၼ်းၵထိၼ်ႇၼႆႉ မၼ်းသမ်ႉၶိုၼ်းမျၢတ်ႈတွၼ်းၸိူင်ႉႁိုဝ်ထႅင်ႈဢၼ်ၼိုင်ႈ။ လွၼ်ႉၵႅၼ်ႇမၼ်း ၽွၼ်းလီမၼ်း ဢၼ်မၼ်းမျၢတ်ႈတွၼ်းၼႆႉသမ်ႉ ပဵၼ်ယွၼ်ႉပိူဝ်ႈသင်ထႅင်ႈဢၼ်ၼိုင်ႈၼႆ ယွၼ်ႉပိူဝ်ႈမၼ်းပဵၼ် သင်ႇၶိၵတႃႇၼၼႆဝႃႈ။ ယွၼ်ႉပိူဝ်ႈပဵၼ်သင် ပဵၼ်သင်ႇၶိၵတႃႇၼၼေႃႈ။ ဢၼ်လူႇတၢၼ်းသၢင်ႇၵၢၼ်းၵထိၼ်ႇၼႆႉ မၼ်းဢမ်ႇၸႂ်ႈဝႃႈ လူႇတၢၼ်းပုၵ်ႉၵူဝ်ႇၵေႃႉလဵဝ်ဢႃႈၼေႃႈ။ တေလႆႈယိူင်းၸူးသင်ႇၶႃႇၸဝ်ႈ တင်းမူတ်းတင်းသဵင်ႈ သီႇလႃႉၽႃႉပႅတ်ႇလႃႉမိူင်းသေ လူႇတၢၼ်း။ ပေႃးႁဝ်းယိူင်းဢၢၼ်းပုၵ်ႉၵူဝ်ႇၵေႃႉလဵဝ်သေ လူႇတၢၼ်း၊ ယိူင်းဢၢၼ်းၸဝ်ႈရႁၢၼ်းပႃးၼိုင်ႈသေ လူႇတၢၼ်းၼႆ ပေႃးၸိူင်ႉၼၼ်ၸိုင် မၼ်းပဵၼ်ၵထိၼ်ႇသၢင်ႇၵၢၼ်းၼေႃႈ၊ ဢမ်ႇပဵၼ်ၵထိၼတႃႇၼ။ ဢၼ်ႁဝ်းလူႇပုၵ်ႉၵူဝ်ႇၵေႃႉလဵဝ်ၼၼ်ႉ မၼ်းၵေႃႈပဵၼ်တႃႇၼယူဝ်းယူဝ်းၵူၺ်းၼႆဝႃႈၼေႃႈ၊ ပဵၼ်တႃႇၼယူဝ်းယူဝ်း။ ဢၼ်ႁဝ်းၶိုၼ်းယိူင်းၸူးသင်ႇၶႃႇၸဝ်ႈတင်းၼမ် မၼ်းၸင်ႇပဵၼ်သၢင်ႇၵၢၼ်းၵထိၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတေလႆႈယိူင်းၸူးသင်ႇၶႃႇၸဝ်ႈတင်းမူတ်းတင်းသဵင်ႈ ဢၼ်မီးယူႇၼႂ်းပိတ်ႉၸုပၢၼ်ႇယၢမ်းလဵဝ်လႄႈသင် ဢၼ်ပူၼ်ႉမႃးၸိူဝ်းၼၼ်ႉလႄႈသင် တေဢဝ်ပၢၼ်ၽြႃးပဵၼ်ၸဝ်ႈမႃး သင်ႇၶႃႇတင်းမူတ်းတင်းသဵင်ႈၸိူဝ်းၼၼ်ႉ ႁဝ်းယိူင်းၸူးလူႇတၢၼ်း ယိူင်းၸူးသင်ႇၶႃႇၵုင်ႇသေလႄႈ လူႇတၢၼ်း ပေႃးၼႆၸိုင်ၼႆ မၼ်းဢမ်ႇၸႂ်ႈပုၵ်ႉၵလိၵတႃႇၼ၊ မၼ်းဢမ်ႇၸႂ်ႈဝႃႈလႆႈလူႇပုၵ်ႉၵူဝ်ႇၵေႃႉလဵဝ်ၵူၺ်းဢႃႈၼေႃႈ။ မၼ်းပွင်ႇဝႃႈ ႁဝ်းလႆႈလူႇၸဝ်ႈရႁၢၼ်းသင်ႇၶႃႇတင်းမူတ်းတင်းသဵင်ႈ။ ၵမ်းၼႆႉ သၢင်ႇၵၢၼ်းၵထိၼ်ႇ ဢၼ်ႁဝ်းယိူင်းၸူးသင်ႇၶႃႇသေလႄႈ လူႇတၢၼ်းၼႆႉ မၼ်းဢမ်ႇၸႂ်ႈၶွင်ပုၵ်ႉၵူဝ်ႇၵေႃႉလဵဝ်ပႃးလဵဝ်ၼေႃႈ၊ မၼ်းပဵၼ်ၶွင်သင်ႇၶႃႇတင်းၼမ်ဢႃႈ။ ၵွပ်ႈပိူဝ်ႈႁဝ်း မၼ်းပဵၼ်ၶွင်သင်ႇၶႃႇတင်းၼမ်ၵႂႃႇ ႁဝ်းလႆႈလူႇသင်ႇၶႃႇတင်းၼမ်ၵႂႃႇလႄႈ ၸင်ႇဝႃႈမၼ်းပဵၼ်သင်ႇၶိၵတႃႇၼၼေႃႈ၊ မၼ်းပဵၼ်ဢၼ်မျၢတ်ႈတွၼ်းတႄႉတႄႉၼေႃႈ။ ၼႂ်းၵႃႈသင်ႇၶႃႇတင်းၼမ်ၼၼ်ႉ မၼ်းတေပႃးသင်ႇၶႃႇဢရိယႃႇၵေႃႈတေပႃး၊ သမ်ႇမုတိသင်ႇၶႃႇ ပုထုၸိၼ်ႇသင်ႇၶႃႇၵေႃႈတေပႃး၊ သင်ႇၶႃႇဢၼ်လႆႈတြႃးမၵ်ႉတြႃးၽူဝ်ႇၸိူဝ်းၼႆႉၵေႃႈ မၼ်းတေပႃးတင်းမူတ်းဢႃႈၼေႃႈ။ ၸင်ႇဝႃႈ သင်ႇၶသ်သ တႃႇၼၼ်ႇ ၼႆဝႃႈ သင်ႇၶေႇ တိၼ်ႇၼၼ်ႇ မႁႃႇၽလၼ်ႇ။ ပေႃးႁဝ်းယိူင်းၸူးသင်ႇၶႃႇတင်းမူတ်းတင်းသဵင်ႈသေ လူႇတၢၼ်းၼႆ ၽွၼ်းလီမၼ်းယႂ်ႇတႄႉတႄႉဝႃႈ ၽြႃးပဵၼ်ၸဝ်ႈႁဝ်းဝႃႈ ဢမ်ႇၼပ်ႉဢမ်ႇဢၢၼ်ႇလႆႈဝႃႈၼေႃႈ ၽွၼ်းလီမၼ်း။ သင်ႇၶေႇ တိၼ်ႇၼၼ်ႇ မႁႃႇၽလၼ်ႇ ၼႆ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ဢၼ်ပဵၼ်မေႇၼၵေႃးတမီႇၼေႃႈ၊ မေႇၼၵေႃးတမီႇ ဢၼ်ၶိုၼ်းလဵင်ႉလူလုမ်းလႃးၽြႃးပဵၼ်ၸဝ်ႈႁဝ်းယႂ်ႇမႃး ဢၼ်ပဵၼ်မႄႈတႄႉၽြႃးပဵၼ်ၸဝ်ႈႁဝ်းၼၼ်ႉသမ်ႉ မိူဝ်ႈၽြႃးပဵၼ်ၸဝ်ႈႁဝ်းၵိူတ်ႇမႃးလႆႈ 7 ဝၼ်းၼၼ်ႉ မႄႈတႄႉမၼ်းၸဝ်ႈ လႆႈသိင်ႇၵၢမ်ႇၼွၼ်းၽေးၵႂႃႇ ဢၼ်ပဵၼ်မေႇၼၵေႃးတမီႇ ၶိုၼ်းလဵင်ႉလူလုမ်းလႃးၽြႃးပဵၼ်ၸဝ်ႈႁဝ်းမႃး။ ဝၢႆးသေၽြႃးပဵၼ်ၸဝ်ႈပဵၼ်ၽြႃးမႃးယဝ်ႉၼႆ မေႇၼၵေႃးတမီႇၼႆႉၵေႃႈ မၼ်းၶိုၼ်းမႃးႁဵတ်းၽိၵ်ႉၶုၼီႇၼေႃႈ၊ မႃးႁဵတ်းရႁၢၼ်းယိင်းပဵၼ်ၽိၵ်ႉၶုၼီႇ။ မၼ်း ၸဵမ်မိူဝ်ႈမၼ်းပႆႇႁဵတ်းၽိၵ်ႉၶုၼီႇၼၼ်ႉၵေႃႈ မၼ်းၵေႃႈၸိၼ်ယူႇၼပ်ႉယမ်ၽြႃးပဵၼ်ၸဝ်ႈ လႆႈထွမ်ႇတြႃးၽြႃးပဵၼ်ၸဝ်ႈ သမ်ႉၶိုၼ်းပဵၼ်ပုၵ်ႉၵူဝ်ႇဢၼ်လႆႈတြႃးသေႃးတပၼ်ႇ။ ဝၢႆးလင်မႃး မၼ်းၶိုၼ်းႁဵတ်းၽိၵ်ႉၶုၼီႇ ၶဝ်ႈၼႂ်းသႃႇသၼႃႇၼႆႉ ႁဵတ်းၵၢၼ်တြႃး ပဵၼ်ရႁၼ်းတႃႇပုၵ်ႉၵူဝ်ႇၵၼ်ၼေႃႈ။ မီးပွၵ်ႈၼိုင်ႈၼႆဝႃႈ မၼ်းၶိုၼ်းဢဝ်သၢင်ႇၵၢၼ်းယႂ်းမူဝ် ယဵပ်ႉသၢင်ႇၵၢၼ်းယႂ်းမူဝ် လူႇတၢၼ်းၽြႃးပဵၼ်ၸဝ်ႈ။ မိူဝ်ႈမၼ်းဢဝ်မႃးလူႇတၢၼ်းတီႈၽြႃးပဵၼ်ၸဝ်ႈၼၼ်ႉၼႆ ၽြႃးပဵၼ်ၸဝ်ႈၶိုၼ်း ႁႂ်ႈမၼ်းၶိုၼ်းလူႇတီႈသင်ႇၶႃႇၼႆဝႃႈၼႃႇ။ ပေႃးယိူင်းၸူးပုၵ်ႉၵူဝ်ႇၵေႃႉလဵဝ်လူႇတၢၼ်း ၽွၼ်းလီမၼ်းဢမ်ႇယႂ်ႇတၢၼ်ႇ ဢၼ်ယိူင်းၸူးသင်ႇၶႃႇတင်းၼမ်သေလူႇတၢၼ်းၼႆ ၸင်ႇဝႃႈၽြႃးပဵၼ်ၸဝ်ႈဝႃႈ သင်ႇၶေႇ တိၼ်ႇၼၼ်ႇ မႁႃႇၽလၼ်ႇ လူႇတၢၼ်းသင်ႇၶႃႇတႃႉဝႃႈ ပေႃးလူႇတၢၼ်းသင်ႇၶႃႇတင်းသဵင်ႈၵေႃႈ ၽွၼ်းလီမၼ်းယႂ်ႇတႄႉတႄႉၼႆ။ ၸင်ႇဝႃႈ ဢၼ်တၵႃႇႁဝ်းၶဝ်လူႇတၢၼ်း သၢင်ႇၵၢၼ်းၵထိၼ်ႇၸိူဝ်းၼႆႉၼႆ မၼ်းပဵၼ်ၶွင်သင်ႇၶႃႇတင်းမူတ်းတင်းသဵင်ႈဢႃႈၼေႃႈ။ ၼႂ်းၵႃႈပဵၼ်ၶွင်သင်ႇၶႃႇၼၼ်ႉၼႆ ၵမ်းၼႆႉ ၸဝ်ႈရႁၢၼ်းဢၼ်တေၶိုၼ်းၵထိၼ်ႇသၢင်ႇၵၢၼ်း ဢၼ်တေႁပ်ႉသၢင်ႇၵၢၼ်းၼၼ်ႉ ၸဝ်ႈသင်ႇၶႃႇၶဝ်တေၶိုၼ်းၶဝ်ႈလႂ်သိမ်ႇသေလႄႈ ၸင်ႇၶိုၼ်းဢၢပ်ႈပၼ်ပုၵ်ႉၵူဝ်ႇမၼ်းၼေႃႈ။ မိူဝ်ႈတၵႃႇႁဝ်းၶဝ်လူႇတႄႉ ႁဝ်းတေလႆႈယိူင်းၸူးသင်ႇၶႃႇတင်းမူတ်းတင်းသဵင်ႈသေလူႇတၢၼ်း။ ပေႃးလူႇတၢၼ်းတီႈသင်ႇၶႃႇယဝ်ႉ မၼ်းပဵၼ်ၶွင်သင်ႇၶႃႇ။ ၵမ်းၼႆႉ သင်ႇၶႃႇၸဝ်ႈၶဝ်တေၶိုၼ်းၶဝ်ႈသိမ်ႇႁေ ၼႂ်းၵႃႈ ၸဝ်ႈရႁၢၼ်းသင်ႇၶႃႇ ၸိူဝ်းၶဝ်ႈသိမ်ႇၼၼ်ႉၼႆ ၵမ်းၼႆႉ ၸဝ်ႈလႂ်ပႃးလႂ် လႅပ်ႈမီးလွင်ႈယၢပ်ႇၽိုတ်ႇသၢင်ႇၵၢၼ်းသေပိူၼ်ႈၼႆ ၵမ်းၼႆႉ သင်ႇၶႃႇၸဝ်ႈတေၶိုၼ်းဢဝ် ၵမ်ႇမဝႃႇသႃႇသေလႄႈ ၽတ်းႁေႃးသေယဝ်ႉၼႆ ၶိုၼ်းဢၢပ်ႈပၼ်ၸဝ်ႈရႁၢၼ်း ဢၼ်တေႁပ်ႉသၢင်ႇၵၢၼ်းၵထိၼ်ႇ။ ၸဝ်ႈရႁၢၼ်းဢၼ်ႁပ်ႉသၢင်ႇၵၢၼ်းၵထိၼ်ႇယဝ်ႉၼၼ်ႉၼႆၵေႃႈ မၼ်းၸဝ်ႈၵေႃႈတေလႆႈၶိုၼ်းႁဵတ်း ဢထိထၢၼ်ႇၸိူဝ်းၼႆႉ သမ်ႉၶိုၼ်းတေလႆႈဢဝ်သၢင်ႇၵၢၼ်းၶိုၼ်းၵထိၼ်ႇၵႂႃႇဝႃႈၼေႃႈ။ ပေႃးဝႃႈၶိုၼ်းယဝ်ႉၼႆၵေႃႈ သင်ႇၶႃႇၸဝ်ႈတင်းၼမ်ၸိူဝ်းၼၼ်ႉၵေႃႈ သမ်ႉတေလႆႈၶိုၼ်းႁဵတ်းဢၼုမေႃးတၼႃႇ ႁူမ်ၸူမ်းၸွမ်းၼႆဝႃႈၼႃႇ။ ပေႃးဝႃႈဢမ်ႇပႆႇႁူမ်ၸူမ်းၸွမ်းၼႆၵေႃႈ ၵၢၼ်ၵထိၼ်ႇၼၼ်ႉ မၼ်းပႆႇဢွင်ႇၼေႃႈ၊ မၼ်းပႆႇပဵၼ် ပႆႇႁဵတ်းဢၼုမေႃးတၼႃႇၼႆ မၼ်းပႆႇဢွင်ႇ။ ပွင်ႇဝႃႈ ၵထိၼ်ႇၼႆႉ မၼ်းသင်ႇသွၼ်ႁဝ်းပၼ်ဢီႈသင်ၼႆ မၼ်းသင်ႇသွၼ်ဝႃႈ ႁႂ်ႈႁဝ်းမေႃႁူမ်ၸူမ်းလိူဝ်ၵၼ် ၼႆဝႃႈ။ ႁႂ်ႈႁဝ်းမေႃႁဵတ်းသင်၊ ႁႂ်ႈႁဝ်းမေႃႁူမ်ၸူမ်းလိူဝ်ၵၼ်၊ ႁႂ်ႈမေႃတူၺ်းလွင်ႈလီၵၼ်၊ ႁႂ်ႈမေႃပဵၼ်မုတိတႃႇလိူဝ်ၵၼ် ၼႆဝႃႈ။ ၼႂ်းတူင်ႇဝူင်းလေႃးၵႁဝ်း ပေႃးဝႃႈၵေႃႉၼိုင်ႈလႆႈလီလႆႈပဵၼ်မႃး ၶိုၼ်ႈယႂ်ႇမႂ်ႇသုင်မႃးၼႆၵေႃႈ ႁဝ်းလူဝ်ႇလႆႈႁဵတ်းပၼ်မုတိတႃႇႁူမ်ၸူမ်း။ ပေႃးႁဝ်းႁဵတ်းမုတိတႃႇႁူမ်ၸူမ်းၼႆၵေႃႈ ၸႂ်သူၺ်ႇ ၸႂ်ၶွႆ ၸႂ်ဢၵုသူဝ်ႇၼႆႉ မၼ်းၶဝ်ႈမႃး မၼ်းပဵၼ်ၸႂ်ၵုသူဝ်ႇၸွမ်းၵၼ်ၼေႃႈ။ ဢၼ်ပိူၼ်ႈႁဵတ်းၵၢၼ်တၢင်းလီၵုသူဝ်ႇၸိူဝ်းၼႆႉ ပေႃးဝႃႈႁဝ်းႁူမ်ၸူမ်းၸွမ်း ႁဝ်းသႃႇထုၸွမ်းၼႆၸိုင် မၢင်ပွၵ်ႈႁဝ်းဢမ်ႇသိင်ႇငိုၼ်းသိင်ႇတွင်းသေပျႃးၵေႃႈ ႁဝ်းလႆႈၵုသူဝ်ႇၸွမ်းၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးႁဝ်းဢမ်ႇပဵၼ်မုတိတႃႇႁူမ်ၸူမ်း ဢၼ်ပိူၼ်ႈႁဵတ်းၵၢၼ်တၢင်းလီၵုသူဝ်ႇ ပေႃးႁဝ်းၶိုၼ်းပဵၼ်ၸႂ်သီႇၵေႇႁေႇတႃႇၸွမ်းၼႆ ပေႃးၼၼ်ၸိုင် ႁဝ်းၶိုၼ်းဢဝ်ဢၵုသူဝ်ႇသႂ်ႇတူဝ်ႁဝ်း ပဵၼ်ၸႂ်ဢိတ်ႉသႃႇမိတ်ႉသရိယဝႃႈၼေႃႈ။ ၸႂ်ဢမ်ႇၼႃလူဝ်ႇ ၸႂ်ထီႇၸႂ်ၼဵဝ် ၸိူဝ်းၼႆႉ မၼ်းၸၢင်ႈမေႃပဵၼ်မႃး။ ပေႃးဝႃႈႁဝ်းႁူမ်ၸူမ်းၼႆ ႁဝ်းႁဵတ်းဢၼုမေႃးတၼႃႇႁူမ်ၸူမ်း ႁဝ်းသႃႇထုၸွမ်းၼႆၵေႃႈ ၵုသူဝ်ႇဢၼ်ပိူၼ်ႈလႆႈၵေႃႈ ႁဝ်းလႆႈဢေႃႈၼေႃႈ။ ယဝ်ႉၵေႃႈ ဢၵုသူဝ်ႇမၼ်းၶဝ်ႈမႃးတီႈတူဝ်ႁဝ်း။ ၸင်ႇဝႃႈ ပေႃးၸဝ်ႈရႁၢၼ်းသင်ႇၶႃႇၶဝ် ၶိၼ်းၵထိၼ်ႇ ပေႃးၼႆၸိုင်ဝႃႈ တီႈၼႂ်းသိမ်ႇၼၼ်ႉ ၸဝ်ႈရႁၢၼ်းတၢင်ႇတူၼ်တၢင်ႇပႃးၸိူဝ်းၼၼ်ႉ ၸိူဝ်းဢမ်ႇႁပ်ႉသင်ႇၵၢၼ်းၵထိၼ်ႇၵေႃႈ တေလႆႈႁဵတ်းဢၼုမေႃးတၼႃႇ ႁူမ်ၸူမ်းၸွမ်း ၸဝ်ႈဢၼ်လႆႈႁပ်ႉၵထိၼ်ႇ။ ပေႃးဝႃႈႁူမ်ၸူမ်းၸွမ်းၵၼ်ယဝ်ႉၼႆ ပွင်ႇဝႃႈ ၵထိၼ်ႇၼၼ်ႉဢွင်ႇယဝ်ႉ။ ပေႃးၵထိၼ်ႇဢွင်ႇၵေႃႈ ၸဝ်ႈတႃႇၼမၼ်းၵေႃႈ လႆႈၽွၼ်းလီယႂ်ႇလူင်ၼေႃႈ။ ၸဝ်ႈရႁၢၼ်းၸိူဝ်းဢၼ်ၶိၼ်းသင်ႇၵၢၼ်းၵထိၼ်ႇၼၼ်ႉၵေႃႈ ပေႃးဢဝ်ၼႂ်းဝိၼႄးသိၵ်ႉၶႃႇပုတ်ႈ ၽြႃးပဵၼ်ၸဝ်ႈႁဝ်းဝႃႈ ပေႃးၼႆၸိုင်ၼႆ ၶဝ်ၸဝ်ႈၵေႃႈလႆႈၽွၼ်းလီမၼ်း။ ဝိၼႄးသိၵ်ႉၶႃႇပုတ်ႈ ၽြႃးပဵၼ်ၸဝ်ႈႁဝ်းႁေႃးမႃးၼႆႉ မီး 227 ဢၼ်ၸဝ်ႈရႁၢၼ်းသင်ႇၶႃႇတေလႆႈတိုဝ်းၵမ် 227။ ၼႂ်းၵႃႈ 227 ၼႆႉဝႃႈ ႁႂ်ႈမၼ်းပေႃးမဝ်ၵႂႃႇ ႁႂ်ႈမၼ်းပေႃးယွမ်းၵႂႃႇ ၽီၵေႃႉလႂ်ၵေႃႈဢမ်ႇႁဵတ်းလႆႈ ၵူၼ်းၵေႃႉလႂ်ၵေႃႈဢမ်ႇႁဵတ်းလႆႈ သၸႃးၵေႃႉလႂ်ၵေႃႈဢမ်ႇႁဵတ်းလႆႈဝႃႈၼေႃႈ။ ၵူၺ်းၵႃႈ ၸဝ်ႈတႃႇၼသင်ႇၵၢၼ်းၵထိၼ်ႇၶဝ်ၼႆႉ ႁဵတ်းလႆႈဝႃႈၼေႃႈ။ ပေႃးဝႃႈလႆႈလူႇတၢၼ်းသင်ႇၵၢၼ်းၵထိၼ်ႇယဝ်ႉ ၸဝ်ႈၶဝ်လႆႈၶိၼ်းၵထိၼ်ႇၼႆႉ လႆႈႁဵတ်းဢၼုမေႃးတၼႃႇယဝ်ႉၼႆ ၽြႃးပဵၼ်ၸဝ်ႈႁဝ်း ပၼ်ဢၶႂၢင်ႉဝႆႉ တႃႇဝိၼႄးႁႃႈဢၼ်ၼႆႉ မီးလွင်ႈလူမ်တူဝ်လူမ်ၸႂ်ၵၼ်ၼႆဝႃႈၼေႃႈ။ ၼႂ်းဝိၼႄး 227 ၼၼ်ႉ တႃႇႁႃႈဢၼ်ၼႆႉ လူမ်တူဝ်လူမ်ၸႂ်ၵၼ်။ မၢႆၼိုင်ႈၼၼ်ႉ ပဵၼ်ဢီႈသင်ၼႆ မၢႆၼိုင်ႈၼႆႉ ပေႃးဝႃႈၸဝ်ႈရႁၢၼ်းသင်ႇၶႃႇ ၼႂ်းၵၢၼ်ၼႂ်းၵျွင်း တေဢွၵ်ႇတႃႈပႆတၢင်း တေၵႂႃႇၼႂ်းမၢၼ်ႈၼႂ်းသူၼ် တေလႆႈမွၵ်ႇလၢတ်ႈၸဝ်ႈဢၼ်ယူႇၼႂ်းၵၢၼ်ၼႂ်းၵျွင်းသေၵႂႃႇၼေႃႈ။ ဢၼႃႇမၼ်ႇတသႃႇရေႃးၼႆႉ တေလႆႈမွၵ်ႇလၢတ်ႈသေၵႂႃႇ။ ပေႃးဢမ်ႇမွၵ်ႇလၢတ်ႈသေၵႂႃႇ ပေႃးၼႆၸိုင် ၶဝ်ၸဝ်ႈမီးဢပျၢတ်ႈၼေႃႈ မီးတၢင်းၽိတ်းဝႃႈ ၼႂ်းဝိၼႄးမီးဢပျၢတ်ႈတၢင်းၽိတ်း။ ၵူၺ်းၵႃႈ ပေႃးဝႃႈလႆႈႁပ်ႉၽွၼ်းလီသင်ႇၵၢၼ်းၵထိၼ်ႇယဝ်ႉ ပေႃးၼႆၸိုင်ဝႃႈ မၢင်ပွၵ်ႈလူဝ်ႇၵႂႃႇမၢင်ႇၵႂႃႇလႅတ်ႈ ဢမ်ႇတၼ်းမွၵ်ႇတၼ်းၶႆႈ ၸဝ်ႈရႁၢၼ်းၼႂ်းၵၢၼ်ၼႂ်းၵျွင်း လူဝ်ႇၵႂႃႇလူဝ်ႇပႆၵေႃႈၵႂႃႇ။ ပေႃးၸိူင်ႉၼၼ်ၸိုင်ၼႆ ပေႃးလႆႈႁပ်ႉၽွၼ်းလီသင်ႇၵၢၼ်းၵထိၼ်ႇယဝ်ႉၼႆ ဢမ်ႇမီးဢပျၢတ်ႈသင်ဢေႃႈၼႆဝႃႈၼႃႇ။ ၽြႃးပဵၼ်ၸဝ်ႈႁဝ်း လူတ်းယွၼ်ႇပၼ်ဢပျၢတ်ႈဝိၼႄးၼေႃႈ ပေႃးဝႃႈလႆႈႁပ်ႉၽွၼ်းလီသင်ႇၵၢၼ်းၵထိၼ်ႇ ၼႂ်းမၢႆၼိုင်ႈၼႆႉ ၸဝ်ႈၶဝ်လႆႈၼေႃႈ။ ၵမ်းၼႆႉ မၢႆသွင်မႃးသမ်ႉ ဢသမႃႇတႃႇၼသႃႇရေႃးၼႆဝႃႈ။ ဢသမႃႇတႃႇၼသႃႇရေႃး ဢၼ်ဝႃႈၼႆႉသမ်ႉ ဝႃႈပွင်ႇသင်ၼႆ ပေႃးဢဝ်ၼႂ်းဝိၼႄးဝႃႈ ၸဝ်ႈၶဝ်တေလႆႈမီးသၢင်ႇၵၢၼ်းသၢမ်ၽိုၼ် ၸပ်းတူဝ်ဝႆႉတႃႇသေႇၼေႃႈ။ သၢၼ်းပႅင်ႇမၼ်းၼႆႉ သၢင်ႇၵၢၼ်းဢၼ်ၼုင်ႈမႆႈ သမ်ႉၶိုၼ်းသၢင်ႇၵၢၼ်းၵူပ်ႉ ဢၼ်တၢင်ႇမႃႇၼၼ်ႉ လူဝ်ႇလႆႈပႃးၸပ်းတူဝ်ဝႆႉတႃႇသေႇ ပေႃးဢဝ်ဝိၼႄးဝႃႈၼေႃႈ။ ၵူၺ်းၵႃႈ ပေႃးဝႃႈလႆႈႁပ်ႉၽွၼ်းလီသၢင်ႇၵၢၼ်းၵထိၼ်ႇယဝ်ႉၼႆ သၢင်ႇၵၢၼ်းၵူပ်ႉဢၼ်ပၢတ်ႇမႃႇၼၼ်ႉ ႁဝ်းဢမ်ႇဝႆႉၸပ်းတူဝ်တႃႇသေႇၵေႃႈ ဢမ်ႇပဵၼ်သင်ဝႃႈ ဝၢင်းတမ်းဝႆႉလႆႈယူႇ။ ဢၼ်ၼႆႉၵေႃႈ လႆႈၽွၼ်းလီ လွင်ႈၶိၼ်းၵထိၼ်ႇဢၼ်ၼိုင်ႈၼေႃႈ မၢႆသွင်မႃး။ ၵမ်းၼႆႉ မၢႆသၢမ်မႃး ၵၼပေႃးၸၼၼႆဝႃႈ။ ဢၼ်ၼႆႉသမ်ႉပွင်ႇဝႃႈ ပေႃးဝႃႈၸဝ်ႈရႁၢၼ်းသင်ႇၶႃႇ သီႇတူၼ်ႁႃႈပႃး ၶိုၼ်ႈၼိူဝ်ၵႂႃႇ ၵႂႃႇႁပ်ႉသုင်းသွမ်းသုင်းပဵၼ်း ဢၼ်တၵႃႇႁဝ်းၶဝ် ပၢင်းၵၢပ်ႈသွမ်းၵၢပ်ႈပဵၼ်း တီႈႁိူၼ်းလႄႈသင် တီႈၵျွင်းလႄႈသင် မၢင်ပွၵ်ႈတၵႃႇၶဝ် မၢင်ၸိူဝ်း ဢမ်ႇမေႃလဝ်ႈ ဢမ်ႇမေႃပၢင်း တီႈၸဝ်ႈရႁၢၼ်းသင်ႇၶႃႇၼေႃႈ သမ်ႉဢဝ်ၵႂၢမ်းဢၼ်ႁဝ်းၸႂ်ႉၼႂ်းတူင်ႇဝူင်းၵူၼ်း ဢၼ်ႁဝ်းၸႂ်ႉၼႂ်းႁိူၼ်းၼႂ်းယေးၸိူဝ်းၼႆႉ မႃးၸႂ်ႉတေႃႇၸဝ်ႈရႁၢၼ်းသင်ႇၶႃႇၶဝ်ဝႃႈ ၸဝ်ႈႁဝ်းၶႃႈ မိူဝ်ႈၽုၵ်ႈမႃး ၵႂႃႇၸဵၼ်ၶဝ်ႈတီႈႁိူၼ်းၼႃႇ တီႈႁိူၼ်းမီးၶဝ်ႈလီၽၵ်းဝၢၼ် မီးတူဝ်ႇ ဝႃႈမီးဢေႇတႅၼ်း မီးဢေႇတူဝ်ႇ မီးမူင်ႉမႆႉ မီးၼိူဝ်ႉၵႆႇလိုဝ်ႈမူ ပေႃးႁဝ်းၶိုၼ်းဢဝ်ၶေႃႈၵႂၢမ်းၼႂ်းလေႃးၵၸိူဝ်းၼႆႉ မႃးၽဵတ်ႈမႃးပၢင်း ပေႃးဝႃႈၸဝ်ႈၶဝ်သီႇတူၼ်ႁႃႈပႃး ႁပ်ႉသုင်း ပေႃးၼႆၸိုင် ၶဝ်ၸဝ်ႈထုၵ်ႇဢႃပၢတ်ႈၼႆဝႃႈၼႃႇ။ ၵမ်းၼႆႉသမ်ႉ ပေႃးဝႃႈလႆႈႁပ်ႉၽွၼ်းလီ သၢင်ႇၵၢၼ်းၵထိၼ်ႇယဝ်ႉ ပေႃးၼႆၸိုင်ၼႆႉ ၶဝ်ၸဝ်ႈႁပ်ႉသုင်း ဢၼ်တၵႃႇၶဝ် ဢမ်ႇမေႃလဝ်ႈ ဢမ်ႇမေႃပၢင်းၼၼ်ႉၵေႃႈ ဢမ်ႇမီးဢပျတ်ႈတၢင်းၽိတ်းသင်ၼႆ။ ဢၼ်ၼႆႉၵေႃႈ ပဵၼ်ၽွၼ်းလီၵထိၼ်ႇၵႂႃႇထႅင်ႈဢၼ်ၼိုင်ႈၼေႃႈ တႃႇၸဝ်ႈၶဝ်။ ၵမ်းၼႆႉ မၢႆသီႇမႃးသမ်ႉ ယႃႇဝတထၸီႇဝရႃႇ ၼႆဝႃႈ။ သၢင်ႇၵၢၼ်း ပေႃးဢဝ်ၼႂ်းဝိၼႄးဝႃႈလႄႈ ၸဝ်ႈၶဝ်တေလႆႈမီးသၢမ်ၽိုၼ်သၢမ်ၸုမ်ႇၵူၺ်းၼေႃႈ။ ပေႃးလိူဝ်သေၼၼ်ႉၵေႃႈ တေလႆႈႁဵတ်းဢထိတ်ႉထၢၼ်ႇဝႆႉၼေႃႈ၊ ႁဵတ်းဢထိတ်ႉထၢၼ်ႇၼႆႉ သိမ်းဝႆႉ။ ပေႃးဢမ်ႇႁဵတ်းဢထိတ်ႉထၢၼ်ႇၼႆႉ သိမ်းဝႆႉ ပေႃးၼႆၸိုင် ဢၼ်ၼၼ်ႉၵေႃႈ ထုၵ်ႇဢႃႇပၢတ်ႈၼေႃႈ၊ မီးဢပျတ်ႈ။ ၵူၺ်းၵႃႈ ပေႃးဝႃႈလႆႈႁပ်ႉၽွၼ်းလီ သၢင်ႇၵၢၼ်းၵထိၼ်ႇယဝ်ႉ ပေႃးၼႆၸိုင် သၢင်ႇၵၢၼ်းဢၼ်လူၼ်ႉဢၼ်လိူဝ်ၸိူဝ်းၼၼ်ႉ ဢမ်ႇႁဵတ်းဢထိတ်ႉထၢၼ်ႇသေ သိမ်းဝႆႉၵေႃႈ ဢမ်ႇမီးဢပျတ်ႈသင် ၼႆဝႃႈ။ ဢၼ်ၼႆႉၵေႃႈ ဝိၼႄးယွမ်းၵႂႃႇထႅင်ႈဢၼ်ၼေႃႈ။ ၵမ်းၼႆႉ မၢႆႁႃႈမႃး ယေႃးၸတထၸီႇဝရူႇပႃႇတေႃး ၼႆႉ မိူၼ်ၸိူင်ႉၼင်ႇ တၵႃႇႁဝ်းၶဝ် မႃးလူႇတၢၼ်းသၢင်ႇၵၢၼ်း ၶူဝ်းၶိူင်ႈၶွင်ပိတ်ႉၸီး ဢၼ်ပဵၼ်ပရိၵ်ႉၶရႃႇၸိူဝ်းၼႆႉ ပေႃးဝႃႈ တၵႃႇႁဝ်းၶဝ် ယိူင်းၸူးသင်ႇၶႃႇသေ လူႇတၢၼ်းသင်ႇၶသတေးမႃးၼႆႉ မၼ်းပွင်ႇဝႃႈ မၼ်းသႅင်ႇယႃႇသင်ႇၶႃႇ တင်းမူတ်းတင်းသဵင်ႈၼေႃႈ။ သင်ႇၶႃႇဢၼ်ယူႇတီႈတၢင်ႇဝၢၼ်ႈတၢင်ႇမိူင်း တၢင်ႇၵၢၼ်တၢင်ႇၸွင်ႇၸိူဝ်းၼႆႉၵေႃႈ မၼ်းသႅင်ႇတင်းမူတ်းလႄႈ ပေႃးႁဝ်းဝႃႈ သင်ႇၶသတေးမႃးၼႆႉ။ ၵူၺ်းၵႃႈ ပေႃးဝႃႈ ၶဵၼ်းသၢင်ႇၵၢၼ်းၵထိၼ်ႇယဝ်ႉၼႆ ဢၼ်တၵႃႇႁဝ်းၶဝ်ဝႃႈ သင်ႇၶသတေးမႃး ယိူင်းၸူးသင်ႇၶႃႇတင်းၼမ်သေ လူႇတၢၼ်းၼၼ်ႉ ၸဝ်ႈရႁၢၼ်းၼႂ်းၵၢၼ်ၼႂ်းၸွင်းၼႆႉ မီးသုၼ်ႇဢဝ်ၸႂ်ႉတိုဝ်းဝႃႈၼႃႇ၊ မီးသုၼ်ႇဢဝ်ၸႂ်ႉတိုဝ်း။ ႁဝ်းဢဝ်ၸႂ်ႉတိုဝ်းၵႂႃႇၵေႃႈ ဢဝ်မႅင်ႇၵၼ်ၼႂ်းၵၢၼ်ၼႂ်းၸွင်းၵေႃႈ မၼ်းမီးဢပျတ်ႈသင်ၼႆ။ ဢၼ်ၼႆႉမၼ်းပဵၼ် ၸဝ်ႈရႁၢၼ်းၶဝ်လႆႈၽွၼ်းလီၵထိၼ်ႇၼေႃႈ၊ ၽွၼ်းလီၵထိၼ်ႇႁႃႈပိူင်။ ၸွမ်းၼင်ႇၸဝ်ႈရႁၢၼ်းၶဝ်လႆႈၽွၼ်းလီၵထိၼ်ႇႁႃႈပိူင်ၸိူဝ်းၼႆႉၼႆ ၵမ်းၼႆႉ ဢၼ်ပဵၼ်တၵႃႇၸဝ်ႈတႃႇၼႁဝ်းၶဝ်ၼႆၵေႃႈ သမ်ႉၶိုၼ်းလႆႈၽွၼ်းလီမၼ်းႁႃႈပိူင်ၸိူဝ်းၼႆႉၼင်ႇၵဝ်ႇ။ ပေႃးဝႃႈႁဝ်းလႆႈလူႇလႆႈတၢၼ်း သၢင်ႇၵၢၼ်းၵထိၼ်ႇၼႆ ပေႃးႁဝ်းမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ လႆႈလူႇတၢၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉတႄႉ ဢၼ်ၶဵၼ်းသၢင်ႇၵၢၼ်းၵထိၼ်ႇၼႆႉတႄႉ မၼ်းပဵၼ်ၸဝ်ႈရႁၢၼ်းသင်ႇၶႃႇၶဵၼ်းၼေႃႈ။ ဢၼ်ယဵပ်ႉသၢင်ႇၵၢၼ်းၵေႃႈ မိူဝ်ႈၸဝ်ႉမိူဝ်ႈၵူႈပွၵ်ႈၸိူဝ်းၼၼ်ႉ မၼ်းပၢႆးၸၢၵ်ႈ မၼ်းပႆႇၶိုၼ်ႈယႂ်ႇမႂ်ႇသုင် တႃႇတေပဵၼ်မႃးသၢင်ႇၵၢၼ်းၼိုင်ႈၽိုၼ် ၼႆ ၸဝ်ႈရႁၢၼ်းၶဝ်လႆႈၵႂႃႇႁႃၽႅၼ်ႇယွၵ်ႈၽႅၼ်ႇယၵ်ႉ ဢၼ်ပဵၼ်ဝုတ်ႉပႅတ်ႈ ၸုၼ်ႉပႅတ်ႈၸိူဝ်းၼၼ်ႉၼႆ ၶိုၼ်းဢဝ်မႃးမႄးယႅပ်ႉ ဢဝ်မႃးမႄးယွမ်ႉ ဢဝ်မႃးၵပ်းၵၼ်ၼႆလႄႈ တင်ႈပဵၼ်မႃးသၢင်ႇၵၢၼ်းၼိုင်ႈၽိုၼ်။ တႃႇတေပဵၼ်မႃးသၢင်ႇၵၢၼ်းၼိုင်ႈၽိုၼ် မၼ်းငၢႆႈငၢႆႈ မိူဝ်ႈၵူႈပွၵ်ႈၼေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ ႁဝ်းဝူၼ်ႉတူၺ်း ၸင်ႇဝႃႈ ၸဝ်ႈရႁၢၼ်းမၢင်တူၼ်မၢင်ပႃးၵေႃႈ မီးလွင်ႈယၢပ်ႇၽိုတ်ႇသၢင်ႇၵၢၼ်းတင်းၼမ်ၼႆ။ ၵမ်းၼႆႉ ဝၢႆးသေၽြႃးပဵၼ်ၸဝ်ႈႁဝ်း ပၼ်ၶွင်ႉယဵပ်ႉသၢင်ႇၵၢၼ်းၵထိၼ်ႇၼႆ ၶၢဝ်းယၢမ်းဢွၵ်ႇဝႃႇဢွၵ်ႇသႃၼႆႉ ၸိူဝ်းဢၼ်မီးလွင်ႈယၢပ်ႇၽိုတ်ႇသၢင်ႇၵၢၼ်းၵေႃႈ ႁႂ်ႈပေႃးမီးလွင်ႈသၢင်ႇၵၢၼ်းတဵမ်ထူၼ်ႈ။ ၵထိၼ်ႇၼႆႉ မၼ်းၶိုၼ်းသွၼ်ႁႂ်ႈၸဝ်ႈရႁၢၼ်းၶဝ်မေႃႁဵတ်းၵၢၼ်ၸွမ်းၵၼ် မေႃယဵပ်ႉသၢင်ႇၵၢၼ်းၼေႃႈ ႁႂ်ႈၶိုၼ်းမေႃယုၵ်ႉယွင်ႈပၼ်ၸဝ်ႈဢၼ်မီးလွင်ႈယၢပ်ႇၽိုတ်ႇသၢင်ႇၵၢၼ်း။ ဝၢႆးလင်မႃးၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ၶိုၼ်းပၼ်ဢၶႂၢင်ႉ သင်ၸိူဝ်ႉဝႃႈ မီးၸဝ်ႈတႃႇၼ ၶႂ်ႈလူႇၶႂ်ႈတၢၼ်းသၢင်ႇၵၢၼ်းၵထိၼ်ႇၵေႃႈ ႁပ်ႉလႆႈယူႇၼႆ ၽြႃးပဵၼ်ၸဝ်ႈၶိုၼ်းဝၢင်းၶွင်ႉပၼ်ၸိူင်ႉၼႆ ၸင်ႇၶိုၼ်းဝႃႈ ၵႃႈပၢၼ်မိူဝ်ႈလဵဝ် ၵႃႈပၢၼ်ပၢႆးၸၢၵ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်မႃး လွင်ႈယဵပ်ႉသၢင်ႇၵၢၼ်းၸိူဝ်းၼႆႉ မိူဝ်ႈလဵဝ်ၵေႃႈ ၸဝ်ႈၶဝ်ၵေႃႈ ဢမ်ႇပေႃးလႆႈယဵပ်ႉဢႃႈၼေႃႈ။ ယဵပ်ႉၵေႃႈဢမ်ႇမေႃယဵပ်ႉဢႃႈ ၸဝ်ႈၶဝ်ၵေႃႈဢမ်ႇမေႃယဵပ်ႉၼႃႇ။ မိူဝ်ႈလဵဝ်တႄႉ မၼ်းငၢႆႈၸႂ်မႃး လႆႈၵၢတ်ႇလႆႈသႅင်ႇၸိူဝ်းၼႆႉၵေႃႈ ပိူၼ်ႈယဵပ်ႉၶၢႆဝႆႉ မီးတင်းၼမ်ဢႃႈၼေႃႈ။ ဢၼ်ပိူၼ်ႈယဵပ်ႉသၢင်ႇၵၢၼ်းၵေႃႈ မၼ်းလႆႈယဵပ်ႉၸွမ်းၼင်ႇပၵ်းပိူင်ဝိၼႄး လၢႆးသၢင်ႇၵၢၼ်းၼႆႉ မၼ်းပဵၼ်လွၵ်းပဵၼ်လွၵ်း မိူၼ်ၸိူင်ႉၼင်ႇၼွၵ်ႈၼႃးဢႃႈၼႃႇ။ သၢင်ႇၵၢၼ်းၼႆႉ မၼ်းမိူၼ်ၼွၵ်ႈလႃး တေလႆႈယဵပ်ႉမိူၼ်ၼင်ႇၼွၵ်ႈလႃး မၼ်းမီးလၢႆးယဵပ်ႉမၼ်း ပဵၼ်လွၵ်းပဵၼ်လွၵ်းၸိူင်ႉၼၼ်။ မိူဝ်ႈလဵဝ်ၼႆႉ မၼ်းငၢႆႈၸႂ်မႃး တွၼ်ႈတႃႇၸဝ်ႈၶဝ်ၵေႃႈ မၼ်းငၢႆႈလူမ်ၸႂ်။ တွၼ်ႈတႃႇတၵႃႇႁဝ်းၶဝ်ဢႃႈ ၸိူဝ်းၶႂ်ႈလူႇတၢၼ်းသၢင်ႇၵၢၼ်းၸဝ်ႈၶဝ်ၼႆႉၵေႃႈ ဢမ်ႇပေႃးလႆႈယဵပ်ႉတႄႉတႄႉၵေႃႈၼေႃႈ။ ႁဝ်းၵေႃႈသိုဝ်ႉမႃး လႆႈၵၢတ်ႇလႆႈသႅင်ၵေႃႈလႆႈ။ မိူဝ်ႈလဵဝ်သမ်ႉ တီႈၵၢၼ်တီႈၸွင်းၵေႃႈ မၼ်းမီးလူၼ်ႉမီးလိူဝ် ၶိုၼ်းပူႇၸေႃႇဢဝ်တီႈၸွင်းႁႂ်ႈလူႇတၢၼ်းၵေႃႈမီး။ ၵူၺ်းၵႃႈ ဢၼ်ႁဝ်းလူႇတၢၼ်းသၢင်ႇၵၢၼ်းၽြႃးလႆႈၵၼ်ၼမ်ၵေႃႈ ၶိုၼ်းႁူမ်ႈၵၼ်ယဵပ်ႉႁႂ်ႈလူႇတၢၼ်း။ တီႈတႄႉမၼ်း ဢၼ်ႁဝ်းယဵပ်ႉႁႂ်ႈလူႇတၢၼ်းၼႆႉ မၼ်းမီးၽွၼ်းလီလမ်သေ ဢၼ်ႁဝ်းၵႂႃႇသိုဝ်ႉမႃးလူႇတၢၼ်းၼႃႇ ပေႃးပဵၼ်လႆႈၼႃႇ။ ဢၼ်ၶဵၼ်းသၢင်ႇၵၢၼ်းၵထိၼ်ႇၼႆႉ မၼ်းဢမ်ႇၸႂ်ႈဝႃႈလူဝ်ႇလႆႈမီးတင်းၸုမ်ႇတဵမ်ထူၼ်ႈတႄႉတႄႉၵေႃႈ ဢမ်ႇၸႂ်ႈၵေႃႈ။ ဢၼ်ၶဵၼ်းၵထိၼ်ႇမၼ်းၼႆႉ ဢဝ်သၢၼ်းပႅင်ႇမၼ်းၶဵၼ်းၵေႃႈလႆႈ၊ ဢဝ်သၢင်ႇၵၢၼ်းတၢင်းၼိူဝ်ၶဵၼ်းၵေႃႈလႆႈ၊ ဢဝ်ဢၼ်သၢင်ႇၵၢၼ်းၵူပ်ႉၶဵၼ်းၵေႃႈလႆႈၼေႃႈ။ မၼ်းဢမ်ႇၸႂ်ႈဝႃႈလူဝ်ႇၶဵၼ်းတင်းၸုမ်ႇ။ ဢၼ်ၼႆႉမၼ်းပွင်ႇဝႃႈ မၼ်းမီးသုၼ်ႇလီဝႃႈ တွၼ်ႈတႃႇတၵႃႇႁဝ်းၶဝ် ၸိူဝ်းၶႂ်ႈလူႇၶႂ်ႈတၢၼ်းသၢင်ႇၵၢၼ်းၵထိၼ်ႇ မၼ်းငၢႆႈလူမ်ၸႂ်။ ႁဝ်းလႆႈပူႇၸေႃႇ ၶိုၼ်းလူႇတၢၼ်း လႆႈၵႂႃႇသိုဝ်ႉမႃး ၶိုၼ်းလူႇတၢၼ်း။ ၸိူဝ်းၼႆႉၵေႃႈ ႁဝ်းယိူင်းၸူးသင်ႇၶႃႇၸဝ်ႈသေလႄႈ လူႇတၢၼ်းသၢင်ႇၵၢၼ်းၵထိၼ်ႇၼႆႉ ႁဝ်းၶိုၼ်းပဵၼ်မႃး ၵထိၼ်ႇတၵႃႇၼေႃႈ တၵႃႇၵထိၼ်ႇ ပဵၼ်ၸဝ်ႈတႃႇၼၵထိၼ်ႇၼႆ။ ပေႃးဝႃႈႁဝ်းပဵၼ်ၸဝ်ႈတႃႇၼၵထိၼ်ႇမႃးၼႆ ၽွၼ်းလီမၼ်းၵေႃႈ မၼ်းယႂ်ႇလမ်တႄႉတႄႉဝႃႈ မိူၼ်ၸိူင်ႉၼင်ႇမိူဝ်ႈၵႆႈ ၸဝ်ႈႁဝ်းၶဝ်လႆႈၽွၼ်းလီမၼ်းႁႃႈပႃး ၸဝ်ႈတႃႇၼႁဝ်းၶဝ်ၵေႃႈ ၶိုၼ်းလႆႈၽွၼ်းလီမၼ်းႁႃႈယိူင်ႈၸိူဝ်းၼႆႉၼင်ႇၵဝ်ႇ။ မၢႆၼိုင်ႈၼႆႉ မိူၼ်ၸိူင်ႉၼင်ႇၸဝ်ႈႁဝ်းၶဝ် ဢွၵ်ႇတႃႈပႆတၢင်း ဢမ်ႇမွၵ်ႇဢမ်ႇၶႆႈၵၼ်ၵေႃႈ ဢမ်ႇမီးဢပျတ်ႈသင်ၼႆ။ ဢၼ်ၼႆႉ ၸဝ်ႈတႃႇၼႁဝ်းၶဝ်ၵေႃႈ ပေႃးႁဝ်းဢွၵ်ႇတႃႈပႆတၢင်းၵေႃႈ ဢမ်ႇမီးၽေးမီးၶဵၼ်သင်ဝႃႈ ဢမ်ႇမီးဢၼ်ယႃႉဢၼ်ၵဝ်း ဢမ်ႇမီးၽေးမီးၶဵၼ်သင် လႆႈၵႂႃႇငၢႆႈပႆလူမ်ၵႂႃႇလီမႃးႁွတ်ႈၼႆ။ ဢၼ်ၼႆႉၵေႃႈ ပဵၼ်ၽွၼ်းလီ လူႇတၢၼ်းသင်ႇၵၢၼ်းၵထိၼ်ႇၼႆဝႃႈၼေႃႈ။ ၵမ်းၼႆႉသမ်ႉ ထႅင်ႈမၢႆသွင်မႃး မိူၼ်ၸိူင်ႉဝႃႈ သင်ႇၵၢၼ်းသၢမ်ၽိုၼ်ၼႆႉ ၸဝ်ႈၶဝ်ဢဝ်ၸပ်းတူဝ်တႃႇသေႇ ၵႂႃႇမႃးလႆႈယူႇ ဢမ်ႇမီးဢပျတ်ႈသင် မိူၼ်ၸိူင်ႉၼင်ႇ သင်ႇၵၢၼ်းလူင် သင်ႇၵၢၼ်းၵူပ်းၼၼ်ႉ ႁဝ်းဝၢင်းဝႆႉၵေႃႈ ဢမ်ႇပဵၼ်သင်။ ဢၼ်ၼႆႉၵေႃႈ တွၼ်ႈတႃႇၸဝ်ႈတႃႇၼႁဝ်းၶဝ် သမ်ႉလႆႈၽွၼ်းလီၸိူင်ႉႁိုဝ်ၼႆ ၵူႈၽဝ ၵူႈၸၢတ်ႈ ၵူႈပၢၼ် ႁဝ်းၵႂႃႇတၢင်းလႂ် ပႆတၢင်းလႂ်ၵေႃႈလီဝႃႈ ဢမ်ႇမီးလွင်ႈၼၵ်းတူဝ်ၼၵ်းၸႂ်သင် ႁဝ်းမီးလွင်ႈမဝ်တူဝ်မဝ်ၸႂ် ၵႂႃႇငၢႆႈပႆလူမ်ဝႃႈၼႃႇ ဢမ်ႇမီးလွင်ႈၸႂ်တိတ်းၸႂ်ႁွႆႈ ၸႂ်မႆႈ တၢင်းလွင်ႈတၢင်းလင်သင်။ ဢၼ်ၼႆႉၵေႃႈ ပဵၼ်ၽွၼ်းလီ ဢၼ်လႆႈလူႇတၢၼ်းသင်ႇၵၢၼ်းၵထိၼ်ႇ။ ၵမ်းၼႆႉ မၢႆသၢမ်မႃး မိူၼ်ၸိူင်ႉၼင်ႇ မိူဝ်ႈၵႆႈဝႃႈ ၸဝ်ႈႁဝ်းၶဝ် ၵႂႃႇႁပ်ႉသုင်း ဢေႃးၸႃႇဢႃႇႁႃႇရ ဢၼ်တၵႃႇႁဝ်းၶဝ် ဢမ်ႇမေႃၽိတ်းမေႃပၢင်း ၸိူဝ်းၼၼ်ႉ ဢမ်ႇမီးဢပျတ်ႈတၢင်းၽိတ်းသင်ၼႆ။ ဢၼ်ၼႆႉၵေႃႈ ၽွၼ်းလီမၼ်း ပေႃးဝႃႈ တၵႃႇႁဝ်းၶဝ် ၵႂႃႇၵိၼ်ၸူဝ်ႉ ၵိၼ်ယႃႈ ဢၼ်ပိူၼ်ႈၶႂ်ႈဢွႆႇ ၶႂ်ႈယႃႈ ၶႂ်ႈၽႅၵ်ႇႁဝ်း ဢၼ်ပဵၼ်ၵွင်ႈပဵၼ်ငူၼ်ႉ ၸိူဝ်းၼၼ်ႉၵေႃႈ မၼ်းပဵၼ်ၽေးတေႃႇတူဝ်ႁဝ်းၼႆဝႃႈ။ ဢၼ်ၼႆႉၵေႃႈ ပဵၼ်ၽွၼ်းလီ လူႇတၢၼ်းသင်ႇၵၢၼ်းၵထိၼ်ႇၼေႃႈ။ ၵမ်းၼႆႉ မၢႆသီႇမႃး ယႃႇဝတထၸီႇဝရ သင်ႇၵၢၼ်းဢၼ်လူၼ်ႉဢၼ်လိူဝ်ၸိူဝ်းၼၼ်ႉ ၸဝ်ႈႁဝ်းၶဝ် ဢမ်ႇႁဵတ်းဢထိထၢၼ်ႇသေ သိမ်းဝႆႉလႆႈယူႇ ဢၼ်ဝႃႈၼႆႉၵေႃႈ ဢၼ်ၼႆႉသမ်ႉ ၽွၼ်းလီမၼ်း တွၼ်ႈတႃႇတၵႃႇႁဝ်းၶဝ် သမ်ႉမီးၽွၼ်းလီၸိူင်ႉႁိုဝ်ၼႆ ဢၼ်ပဵၼ်ပၸ်ႉၸီး ဢုၵ်ႉၸႃႇၶူဝ်းၶွင်ႁဝ်းၸိူဝ်းၼၼ်ႉ တေဢမ်ႇမီးၽေးမီးၶဵၼ် မီးဢၼ်ယႃႉဢၼ်ၵဝ်းသင်ၼႆဝႃႈၼႃႇ။ ဢၼ်ပဵၼ်ၽေးၼမ်ႉ ၽေးၾႆး ၽေးၽူႈလၵ်ႉၵူၼ်းၸူၼ် ၽေးၸဝ်ႈမၢပ်ႇၶုၼ်မႂ်ၸိူဝ်းၼၼ်ႉ ဢမ်ႇမႃးယႃႉမႃးၵဝ်း ၶူဝ်းၶွင် ဢုၵ်ႉၸႃႇပၸ်ႉၸီးႁဝ်းလႆႈဝႃႈ။ ပေႃးဝႃႈ ၽွၼ်းလီၵထိၼ်ႇၼႆႉ ပၼ်ဢၵျူဝ်းမႃးၼေႃႈ။ ၵမ်းၼႆႉသမ်ႉ မၢႆႁႃႈမႃး ယေႃးၸတထၸီႇဝရူပႃႇတေႃးၼႆ ၶူဝ်းၶွင်ဢၼ်ႁဝ်းယိူင်းဢၢၼ်းသင်ႇၶႃႇသေ လူႇတၢၼ်းၼၼ်ႉ သင်ႇၶႃႇၸဝ်ႈ ဢၼ်လႆႈႁပ်ႉၽွၼ်းလီၵထိၼ်ႇ ၼႂ်းၵၢၼ်ၼႂ်းၵျွင်းၼႆႉ ဢဝ်ၸႂ်ႉတိုဝ်းလႆႈယူႇၼႆ။ ဢၼ်ၼႆႉ ၽွၼ်းလီမၼ်း တွၼ်ႈတႃႇတၵႃႇႁဝ်းၶဝ် သမ်ႉလႆႈၽွၼ်းလီသင် ၵူႈၽဝ ၵူႈၸၢတ်ႈ ၵူႈပၢၼ်ၼၼ်ႉ ၶူဝ်းလူင်တၢင်းဝႆႈႁဝ်းလိူင်ဝႃႈၼေႃႈ။ ဢမ်ႇလႆႈမႆႈၸႂ်လွင်ႈလူင်တၢင်းဝႆႈသင် ႁဝ်းၵႆႉလႆႈၶူဝ်းတွၼ်ႈပိူၼ်ႈၸိူဝ်းၼႆႉလႄႈသင် ၶူဝ်းလူင်တၢင်းဝႆႈႁဝ်းမၼ်းလိူင်ဝႃႈၼေႃႈ။ ဢၼ်ၼႆႉၸိူဝ်းၼႆႉ မၼ်းပဵၼ်ၽွၼ်းလီသင်ႇၵၢၼ်းၵထိၼ်ႇၼႆဝႃႈ။ ၵမ်းၼႆႉ ဢမ်ႇၸႂ်ႈဝႃႈ သင်ႇၵၢၼ်းၵထိၼ်ႇၵူၺ်း ဢၼ်ႁဝ်းလႆႈလူႇတၢၼ်းသင်ႇၵၢၼ်းယူဝ်းယူဝ်းၸိူဝ်းၼႆႉၵေႃႈလီဝႃႈ သင်ႇၵၢၼ်းၸီႇဝရၼေႃႈ ၵႂၢမ်းပႃႇလိႁွင်ႉဝႃႈ ၸီႇဝရ။ သင်ႇၵၢၼ်းၼႆႉ မၼ်းပဵၼ်ၶိူင်ႈၼုင်ႈၶူဝ်းမႂ်ႇ ၶိူင်ႈၼုင်ႈတၢင်းမႂ်ႇ ဢရိယႃႇသူႇတေႃႇၵွင်းၶဝ်ၸဝ်ႈၼေႃႈ ၽြႃးပဵၼ်ၸဝ်ႈၶဝ် ၸဝ်ႈပိတ်ႉၸေၵပုတ်ႉထၶဝ် ၸဝ်ႈရႁၼ်းတႃႇၶဝ် ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈၶဝ်ၸိူဝ်းၼႆႉဝႃႈ ပေႃးဝႃႈၶဝ်ၸဝ်ႈတေႁဵတ်းၵၢၼ်တြႃး ႁႃသဵၼ်ႈတၢင်းဢွၵ်ႇပူၼ်ႉမူၼ်ႉလွတ်ႈ ပေႃးၼႆၸိုင် ၶဝ်ၸဝ်ႈတေလူင်းမႆႈသင်ႇၵၢၼ်းၼေႃႈ ၸုၼ်ႉပႅတ်ႈၶိူင်ႈၼုင်ႈတၢင်းဝႆႈ ၶူဝ်းလေႃးၵီႇ ၶူဝ်းၵူၼ်းႁိူၼ်းသေလႄႈ ဝႆႈၽႃႈလိူင်သင်ႇၵၢၼ်း။ ဢၼ်ၼႆႉမၼ်းပွင်ႇဝႃႈပဵၼ်ၶူဝ်းၼုင်ႈတၢင်းဝႆႈ ဢၼ်ထွတ်ႈဢၼ်မျၢတ်ႈၼေႃႈ။ တႄႇဝႃႈႁဝ်းလႆႈလူႇလႆႈတၢၼ်း ၶူဝ်းၼုင်ႈတၢင်းဝႆႈ သင်ႇၵၢၼ်း ဢၼ်ထွတ်ႈဢၼ်မျၢတ်ႈၼႆႉ ပေႃးလႆႈလူႇလႆႈတၢၼ်း သင်ႇၵၢၼ်းယူဝ်းယူဝ်းၵေႃႈလီ သင်ႇၵၢၼ်းၵထိၼ်ႇၵေႃႈလီ ၽွၼ်းလီမၼ်းၼႆႉ သမ်ႉၶိုၼ်းမီးပႅတ်ႇမဵဝ်းဢႃႈၼႃႇ ဢၼ်ႁဝ်းတေလႆႈၵူႈၸၢတ်ႈၵူႈပၢၼ်။ ဢၼ်တေၶိုၼ်းလႆႈသုင်သုတ်းမၼ်းၵေႃႈ တေၶိုၼ်းလႆႈတြႃးမၵ်ႉတြႃးၽူဝ်ႇ ဢၼ်ၼႆႉပဵၼ်ၽွၼ်းလီသုင်သုတ်းမၼ်း။ ႁဝ်းဢွၼ်ၵၼ်ဝႃႈၸွမ်းတူၺ်းၼေႃႈ ၽွၼ်းလီယူဝ်းယူဝ်းမၼ်းပႅတ်ႇဢၼ် ဢွၼ်တၢင်းၼေႃႈ ဝႃႈၸွမ်း။ သႃႇၼိူဝ်ႉငၢႆးမိူၼ်ၶမ်း သႃႇၼိူဝ်ႉငၢႆးမိူၼ်ၶမ်း ၼိူဝ်ႉၸမ်ႉၸိုၼ်ႈသႂ်ပၢင်ႇ ၼိူဝ်ႉၸမ်ႉၸိုၼ်ႈသႂ်ပၢင်ႇ ထၢင်ႇတူဝ်မိူၼ်မီးငဝ်း ထၢင်ႇတူဝ်မိူၼ်မီးငဝ်း သႃႇၼိူဝ်ႉႁဝ်းဢူၼ်ႈဢွၼ်ႇ သႃႇၼိူဝ်ႉႁဝ်းဢူၼ်ႈဢွၼ်ႇ သွၼ်ႇမိူၼ်လႅင်ၵမ်ႇၶၢဝ် သွၼ်ႇမိူၼ်လႅင်ၵမ်ႇၶၢဝ် ၶူဝ်းၼုင်ႈထၢဝ်လိူင်မၢၵ်ႈ ၶူဝ်းၼုင်ႈထၢဝ်လိူင်မၢၵ်ႈ ၵေႃႉလူႇဢၢပ်ႈသင်ႇၵၢၼ်း ၵေႃႉလူႇဢၢပ်ႈသင်ႇၵၢၼ်း ၽွၼ်းပႅတ်ႇၶၼ်းလႆႈလီ ၽွၼ်းပႅတ်ႇၶၼ်းလႆႈလီ သႃႇၼိူဝ်ႉငၢႆးမိူၼ်ၶမ်း သႃႇၼိူဝ်ႉငၢႆးမိူၼ်ၶမ်း ၼိူဝ်ႉၸမ်ႉၸိုၼ်ႈသႂ်ပၢင်ႇ ၼိူဝ်ႉၸမ်ႉၸိုၼ်ႈသႂ်ပၢင်ႇ ထၢင်ႇတူဝ်မိူၼ်မီးငဝ်း ထၢင်ႇတူဝ်မိူၼ်မီးငဝ်း သႃႇၼိူဝ်ႉႁဝ်းဢူၼ်ႈဢွၼ်ႇ သႃႇၼိူဝ်ႉႁဝ်းဢူၼ်ႈဢွၼ်ႇ သွၼ်ႇမိူၼ်လႅင်ၵမ်ႇၶၢဝ် သွၼ်ႇမိူၼ်လႅင်ၵမ်ႇၶၢဝ် ၶူဝ်းၼုင်ႈထဝ်လိူင်မၢၵ်ႈ ၶူဝ်းၼုင်ႈထဝ်လိူင်မၢၵ်ႈ ၵေႃႉလူႇဢၢပ်ႈသၢင်ႇၵၢၼ်း ၵေႃႉလူႇဢၢပ်ႈသၢင်ႇၵၢၼ်း ၽွၼ်းပႅတ်ႇၶၼ်းလႆႈလီ ၽွၼ်းပႅတ်ႇၶၼ်းလႆႈလီ။ ဢၼ်ၼႆႉပဵၼ်ဢၵျူဝ်း ဢၼ်ႁဝ်းလႆႈလူႇတၢၼ်း သၢင်ႇၵၢၼ်းယူဝ်းယူဝ်းၵေႃႈလီ သၢင်ႇၵၢၼ်းၵထိၼ်ႇၵေႃႈလီဢႃႉၼေႃႈ။ ပေႃးႁဝ်းလႆႈလူႇတၢၼ်းသၢင်ႇၵၢၼ်း ပေႃးၼႆၸိုင် ၼႆ ၵူႈၽဝ ၵူႈၸူဝ်ႈ ၵူႈၸၢတ်ႈ ၵူႈပၢၼ် သႃႇၼိူဝ်ႉငၢႆးမိူၼ်ၶမ်းဝႃႈၼေႃႈ၊ သႃႇၼိူဝ်ႉ သႃႇၼင် ၽိဝ်ၼိူဝ်ႉၽိဝ်လင်ႁဝ်းၸိူဝ်းၼႆႉ မၼ်းႁၢင်ႈလီဝႃႈၼေႃႈ၊ ႁၢင်ႈလီ သမ်ႉပေႃးမိူၼ်ၼင်ႇသီၶမ်းၼေႃႈ၊ မိူၼ်ၸိူင်ႉၼင်ႇသႃႇၼိူဝ်ႉၽြႃးပဵၼ်ၸဝ်ႈႁဝ်းၼႆႉ မၼ်းမိူၼ်ၼင်ႇသီၶမ်းၼေႃႈ၊ ႁိူဝ်ႇတွၵ်ႇဝႆႉမိူၼ်ၼင်ႇသီၶမ်း။ သႃႇၼိူဝ်ႉငၢႆးမိူၼ်ၶမ်း ၼိူဝ်ႉၸမ်ႉၸိုၼ်ႈသႂ်ပၢင်ဝႃႈ၊ ၼိူဝ်ႉၵေႃႈၸိုၼ်ႈသႂ်ဝႃႈၼေႃႈ။ ၵူၼ်းႁဝ်းၵေႃႉၼိုင်ႈၵေႃႉၼိုင်ႈ သႃႇၼိူဝ်ႉမိူၼ်ၵၼ်ၼေႃႈ၊ မၢင်ၸိူဝ်းၸႅမ်ႈၸႃး ၵႅၼ်ႇၶႅင်ၸိူဝ်းၼႆႉ။ သႃႇၼိူဝ်ႉငၢႆးမိူၼ်ၶမ်း ၼိူဝ်ႉၸမ်ႉၸိုၼ်ႈသႂ်ပၢင် သႃႇၼိူဝ်ႉၸိုၼ်ႈသႂ် ပၢင်ႇသႂ်ဝႆႉဢႃႉၼေႃႈ၊ ၼႃႈတႃၵေႃႈပၢင်ႇသႂ် သႃႇၼိူဝ်ႉၵေႃႈပၢင်ႇသႂ်။ ၼိူဝ်ႉၸမ်ႉၸိုၼ်ႈသႂ်ပၢင်ႇ ထၢင်ႇတူဝ်မိူၼ်မီးငဝ်းဢႃႉၼေႃႈ။ မၢင်ၸိူဝ်းၵေႃႈ သႃႇၼိူဝ်ႉႁၢင်ႈလီႁၢင်ႈငၢမ်းၼႆႉ သမ်ႉပေႃးမိူၼ်ၼင်ႇဢွၵ်ႇ ၶႂ်ႈဢွၵ်ႇသီငဝ်းဢႃႉ ၸိူင်ႉၼၼ်ၼေႃႈ။ မိူၼ်ၸိူင်ႉၼင်ႇသႃႇၼိူဝ်ႉၽြႃးပဵၼ်ၸဝ်ႈႁဝ်းၵေႃႈ ၶႂ်ႈဢွၵ်ႇသီငဝ်းဝႆႉ ၸိူင်ႉၼၼ်ၼေႃႈ။ ထၢင်ႇတူဝ်မိူၼ်မီးငဝ်း သႃႇၼိူဝ်ႉႁဝ်းဢူၼ်ႈဢွၼ်ႇၼႆဝႃႈ။ မၢႆသီႇမႃးသမ်ႉ ပေႃးလႆႈလူႇတၢၼ်းသၢင်ႇၵၢၼ်း မၼ်းပဵၼ်ၶိူင်ႈၼုင်ႈတၢင်းဝႆႈ ဢၼ်ဢူၼ်ႈဢွၼ်ႇ ၸင်ႇဝႃႈ သႃႇၼိူဝ်ႉႁဝ်းၵေႃႈ မၼ်းဢူၼ်ႈဢွၼ်ႇလီဝႃႈၼေႃႈ။ သႃႇၼိူဝ်ႉႁၢင်ႈလီ သႃႇၼိူဝ်ႉဢူၼ်ႈဢွၼ်ႇလီ။ ဢၼ်ၼႆႉၵေႃႈပဵၼ်ၽွၼ်းလီ ဢၼ်လႆႈလူႇတၢၼ်းသၢင်ႇၵၢၼ်း။ သွၼ်ႇမိူၼ်လႅင်ၵမ်ႇၶၢဝ်ၼႆဝႃႈ၊ သွၼ်ႇမိူၼ်လႅင်ၵမ်ႇၶၢဝ် သမ်ႉပွင်ႇဝႃႈ ႁဝ်းတေၵႆႉၵႆႉလႆႈ ၶူဝ်းလူင်တၢင်းဝႆႈ ၶူဝ်းတွၼ်ႈၸိူဝ်းၼႆႉၼေႃႈ၊ ဢၼ်မီးသီလႅင် သီၵမ်ႇ သီၶၢဝ်ၸိူဝ်းၼႆႉ ပွင်ၵၼ်မႃးၵေႃႈ ပဵၼ်ၵႂႃႇၸဵတ်းဢၼ်ၼေႃႈ။ ၵမ်းလိုၼ်းမႃးသမ်ႉ ၶူဝ်းၼုင်ႈထဝ်လိူင်မၢၵ်ႈၼႆဝႃႈၼေႃႈ။ ၶူဝ်းလူင်တၢင်းဝႆႈၵေႃႈ ဢမ်ႇလႆႈမႆႈၸႂ်ဝႃႈ ၵူႈၽဝ ၵူႈၸူဝ်ႈ ၵူႈၸၢတ်ႈ ၵူႈပၢၼ်ၼႆႉ ၶူဝ်းလူင်တၢင်းဝႆႈလိူင်ၼေႃႈ။ ၵႂႃႇပဵၼ်ၽဝၽီၵေႃႈ ၶူဝ်းလူင်တၢင်းဝႆႈ ႁၢင်ႈၽၢင် ၶူဝ်းလူင်တၢင်းဝႆႈၽီၶဝ် မၼ်းတဵမ်ထူၼ်ႈ မၼ်းလႆႈလွင်ႈ မီးလွင်ႈယၢပ်ႇၽိုတ်ႇသင်ၼႆဝႃႈ။ ၸင်ႇဝႃႈ ဢၼ်ၼႆႉ မၼ်းပဵၼ်ၽွၼ်းလီ လူႇတၢၼ်းသၢင်ႇၵၢၼ်း။ ၵမ်းၼႆႉသမ်ႉ ၽွၼ်းလီသုင်သုတ်းမၼ်း သမ်ႉလႆႈသင်လႃႇၼႆ ၶိုၼ်းဝၢတ်ႈၸွမ်းတူၺ်းထႅင်ႈၼေႃႈ။ မႁႃႇရတႃႇ ၶိူင်ႈတၢၼ်ႇသႃႇ ၼုင်ႈမႆႈၵႂႃႇလၢင်းမျၢတ်ႈ။ မႁႃႇရတႃႇ ၶိူင်ႈတၢၼ်ႇသႃႇ ၼုင်ႈမႆႈၵႂႃႇလၢင်းမျၢတ်ႈ။ ဢေႇႁိ ၽိၵ်ႉၶု ႁၼ်ပဵၼ်လူႉ တိုၼ်းႁူႉပဵၼ်ရႁၢၼ်းၸႅတ်ႈ။ ဢေႇႁိ ၽိၵ်ႉၶု ႁၼ်ပဵၼ်လူႉ တိုၼ်းႁူႉပဵၼ်ရႁၢၼ်းၸႅတ်ႈ။ ဢၼ်ၼႆႉ သမ်ႉၶိုၼ်းပဵၼ်ၽွၼ်းလီသုင်သုတ်းမၼ်း ၼႆဝႃႈၼေႃႈ။ ပေႃးပဵၼ်ၼၢင်းယိင်း ပေႃးၼႆၸိုင် ၼႆဝႃႈ ၸၢတ်ႈၵမ်းလိုၼ်းသုတ်းမႃး မိူဝ်ႈႁဝ်းလႆႈတြႃးမၵ်ႉတြႃးၽူဝ်ႇ ႁဝ်းတေလႆႈလူင်းသိူဝ်ႈၶူဝ်း ဢၼ်ၵႃႈၶၼ်ယႂ်ႇၼေႃႈ။ ပိူၼ်ႈႁွင်ႉဝႃႈ သိူဝ်ႈၶူဝ်းမႁႃႇရတႃႇဝႃႈ ၵႃႈၶၼ်မၼ်း တၢၼ်ႇၵဝ်ႉၵတေႇဝႃႈၼေႃႈ။ သမ်ႉၶိုၼ်းဢဝ်ယတၼႃႇၵဝ်ႉမဵဝ်းသေ ႁဵတ်းဝႆႉ လႆႈလူင်းၶူဝ်းလူင်တၢင်းဝႆႈ ဢၼ်ၵႃႈၶၼ်ယႂ်ႇ သမ်ႉၶိုၼ်းလႆႈမၵ်ႉတြႃးၽူဝ်ႇတြႃး ငၢႆႈငၢႆႈလူမ်လူမ်ၼေႃႈ။ မိူၼ်ၸိူင်ႉၼင်ႇ ၼၢင်းဝိသႃႇၶႃႇ ဢၼ်ပဵၼ်တၵႃႇၵျွင်းပုပ်ႉပႃႇယုင်ႇ ၼၢင်းဝိသႃႇၶႃႇ ပေႃႈမၼ်းႁဵတ်းသိူဝ်ႈၶူဝ်းတွၼ်ႈပၼ်မၼ်းၼႃႇၼေႃႈ။ ဢၼ်ၶူဝ်းမႁႃႇရတႃႇတၢၼ်ႇသႃႇ မိူဝ်ႈမၼ်းၼၢင်းတႄႇၼႃႈႁိူၼ်းၼၼ်ႉ ၶူဝ်းမႁႃႇရတႃႇတၢၼ်ႇသႃႇ ၵႃႈၶၼ်တၢၼ်ႇၵဝ်ႉၵုၵ်ႉတေႇၼေႃႈ ဢဝ်ယတၼႃႇၵဝ်ႉမဵဝ်းႁဵတ်းဝႆႉ တႄႇဝႃႈလႆႈလူင်းဢၼ်ၼၼ်ႉသေ ၸဵမ်မိူဝ်ႈဢႃႇယုမၼ်းၼၢင်း လႆႈ 16 ၶူပ်ႇ မၼ်းလႆႈထွမ်ႇတြႃးၽြႃးပဵၼ်ၸဝ်ႈ လႆႈတြႃးသေႃးတပၢၼ်ႇၼေႃႈ ဢၼ်ပဵၼ်ၼၢင်းဝိသႃႇၶႃႇ တႄႇဝႃႈလႆႈလူင်းၶိူင်ႈၶူဝ်း ဢၼ်ၵႃႈၶၼ်ယႂ်ႇ လႆႈတြႃးမၵ်ႉတြႃးၽူဝ်ႇၼႆဝႃႈ။ ဢၼ်ၼႆႉပဵၼ်တွၼ်ႈတႃႇၼၢင်းယိင်းၶဝ်ၼေႃႈ။ ပေႃးပဵၼ်ၵူၼ်းၸၢႆးသမ်ႉ ဢေႇႁိ ၽိၵ်ႉၶု ႁၼ်ပဵၼ်လူႉ တိုၼ်းႁူႉပဵၼ်ရႁၢၼ်းၸႅတ်ႈၼႆဝႃႈ။ ပေႃးပဵၼ်ၵူၼ်းၸၢႆးသမ်ႉ တေလႆႈပဵၼ် ဢေႇႁိ ၽိၵ်ႉၶု ၽြႃးပဵၼ်ၸဝ်ႈႁဝ်း ပေႃးမိူဝ်ႈႁဝ်းႁူပ်ႉၺႃးသႃႇသၼႃႇၽြႃးပဵၼ်ၸဝ်ႈတၢင်းၼႃႈမႃးၼႃႇ ၼႆ ပေႃးဝႃႈႁဝ်းၶႂ်ႈႁဵတ်းရႁၢၼ်း ၶဝ်ႈၼႂ်းသႃႇသၼႃႇ ပေႃးၼႆၸိုင်ဝႃႈ ၽြႃးပဵၼ်ၸဝ်ႈတေတူၺ်းၼေႃႈ။ ၸွင်ႇပုၵ်ႉၵူဝ်ႇၵေႃႉၼႆႉ ယၢမ်ႈလူႇတၢၼ်းသၢင်ႇၵၢၼ်းမႃးႁိုဝ်၊ ၸၢတ်ႈၵွၼ်ႇဝၼ်းလင် ၸွင်ႇယၢမ်ႈလူႇတၢၼ်းသၢင်ႇၵၢၼ်းမႃးႁိုဝ်။ ပေႃးဝႃႈဢမ်ႇယၢမ်ႈလူႇတၢၼ်းသၢင်ႇၵၢၼ်းမႃးၼႆ ၽြႃးပဵၼ်ၸဝ်ႈဢမ်ႇၸၢင်ႈႁွင်ႉ ဢေႇႁိ ၽိၵ်ႉၶုၼေႃႈ။ ၽြႃးပဵၼ်ၸဝ်ႈတေဝႃႈ ၵႂႃႇလႄႈ ၵႂႃႇႁႃသေ ပိတ်ႉသၢင်ႇၵၢၼ်း ပရိၵ်ႉၶရႃႇမႃးၵွၼ်ႇၼႄႇ ၼႆ ၽြႃးပဵၼ်ၸဝ်ႈတေၸႂ်ႉၵႂႃႇႁႃမႃး။ ပေႃးဝႃႈယၢမ်ႈလူႇတၢၼ်းသၢင်ႇၵၢၼ်း ပရိၵ်ႉၶရႃႇမႃး ၸၢတ်ႈၵွၼ်ႇဝၼ်းလင် ပေႃးၼႆၸိုင်ၼႆ ၽြႃးပဵၼ်ၸဝ်ႈႁဝ်းတေႁွင်ႉ ဢေႇႁိ ၽိၵ်ႉၶုၼေႃႈ။ ဢေႇႁိ ၽိၵ်ႉၶု ဢၼ်ဝႃႈၼႆႉ ဝႃႈပွင်ႇသင် ပွင်ႇဝႃႈ မႃးလႄႈ မႃးႁဵတ်းရႁၢၼ်းၼႂ်းသႃႇသၼႃႇၵဝ်ၽြႃးပဵၼ်ၸဝ်ႈလႄႈၼႆ ပေႃးၽြႃးပဵၼ်ၸဝ်ႈႁွင်ႉဝႃႈၸိူင်ႉၼၼ်ၵေႃႈ သေ ပိတ်ႉသၢင်ႇၵၢၼ်း ပရိၵ်ႉၶရႃႇၼႆႉ ပေႃႇမႃးၵမ်းလဵဝ်ဢႃႉၼေႃႈ။ ၽၢင်ႁၢင်ႈၵူၼ်းႁိူၼ်းၼႆႉႁၢႆၵႂႃႇၵမ်းလဵဝ် ပဵၼ်ၽၢင်ႁၢင်ႈၸဝ်ႈရႁၢၼ်း သီႇပိတ်ႉသင်ႇၵၢၼ်း တဵမ်ထူၼ်ႈၵမ်းလဵဝ်။ ဢၼ်ၼႆႉႁွင်ႉဝႃႈ ဢေႇႁိ ၽိၵ်ႉၶု ႁၼ်ပဵၼ်လူႉ သမ်ႉလႆႈတြႃးမၵ်ႉတြႃးၽူဝ်ႇၵေႃႈ ငၢႆႈငၢႆႈလူမ်လူမ်ၼေႃႈ။ ၸင်ႇဝႃႈ ၸိူဝ်းၼႆႉမၼ်းပဵၼ်ၽွၼ်းလီ ဢၼ်လႆႈလူႇတၢၼ်းသင်ႇၵၢၼ်း။ ပေႃးဝႃႈႁဝ်းလႆႈလူႇတၢၼ်းသင်ႇၵၢၼ်းမႃးၼႆ သင်ႇၵၢၼ်းယူဝ်းယူဝ်းၵေႃႈလီ သင်ႇၵၢၼ်းၵထိၼ်ႇၵေႃႈလီ ဢၼ်မၼ်းပဵၼ်ဢၼ်ၵမ်ႉဢၼ်ထႅမ် တႃႇႁဝ်းလႆႈတြႃးမၵ်ႉတြႃးၽူဝ်ႇ ငၢႆႈငၢႆႈလူမ်လူမ်ၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ မီးတင်းၼမ်ၼေႃႈ။ ၸဝ်ႈရႁၢၼ်း မိူဝ်ႈၽြႃးပဵၼ်ၸဝ်ႈႁဝ်းပဵၼ်ၽြႃးယဝ်ႉ တေႃႇမၼ်းၸဝ်ႈပေႃးလႆႈ 20 ဝႃႇ ၼႂ်းၶၢဝ်းတၢင်းၸိူဝ်းၼႆႉ ၸဝ်ႈရႁၢၼ်းဢၼ်မႃးႁဵတ်းရႁၢၼ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၵတ်ႉၼမ် ပဵၼ်ဢေႇႁိ ၽိၵ်ႉၶု ၵတ်ႉၼမ်ၼေႃႈ။ ဝၢႆးလင်မႃးၸိူဝ်းၼၼ်ႉ ၸင်ႇၶိုၼ်းပဵၼ်ရႁၢၼ်းယူဝ်းယူဝ်း ဢၼ်လႆႈၶၢမ်ႇၶဝ်ႈသိမ်ႇ ၶၢမ်ႇရႁၢၼ်းၼႆႉ ၸင်ႇပဵၼ်ရႁၢၼ်း။ ပေႃးဝႃႈပဵၼ်ဢေႇႁိ ၽိၵ်ႉၶုၼႆ ယင်းဢမ်ႇလူဝ်ႇၶဝ်ႈသိမ်ႇသင် ၽြႃးပဵၼ်ၸဝ်ႈႁွင်ႉဢေႇႁိ ၽိၵ်ႉၶုၼႆၵေႃႈ ပဵၼ်ရႁၢၼ်းၵမ်းလဵဝ်ၼေႃႈ။ ဢၼ်ၼႆႉၵမ်ႈပႃႈၼမ်ဢႄႈ မိူဝ်ႈၽြႃးပဵၼ်ၸဝ်ႈႁဝ်းလႆႈ 20 ဝႃႇမႃး မိူဝ်ႈၸဝ်ႉၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈမၼ်းပဵၼ်ပုၵ်ႉၵူဝ်ႇဢၼ်မီးပႃႇရမီႇဝႆႉၵတ်ႉၼမ်ၼေႃႈ။ ပဵၼ်ပုၵ်ႉၵူဝ်ႇဢၼ်ယၢမ်ႈႁဵတ်းၵၢၼ်တၢင်းလီၵုသူဝ်ႇမႃး ယၢမ်ႈလူႇယၢမ်ႈတၢၼ်း သင်ႇၵၢၼ်းမႃး ယၢမ်ႈၵျၢင်ႉၵမ်မႃး တြႃးမႃးၸိူဝ်းၼႆႉ လႆႈတြႃးငၢႆႈငၢႆႈလူမ်လူမ်ၵတ်ႉၼမ် မိူဝ်ႈဢွၼ်တၢင်းၽြႃးပဵၼ်ၸဝ်ႈလႆႈ 20 ဝႃႇၼေႃႈ။ ၸင်ႇဝႃႈ ဢၼ်ၽြႃးပဵၼ်ၸဝ်ႈႁဝ်းပၼ်ၶႂၢင်ႉ ၶိၼ်းၵထိၼ်ႇၼႆႉ ၼႆၵေႃႈ ဢၼ်ၼႆႉၵေႃႈ ဢိင်လူၺ်ႈလိူဝ် ဢၼ်ပဵၼ်ၸဝ်ႈရႁၢၼ်း ပတ်ႉတဝၵီႇ ငီႇၼွင်ႇ 30 ၸဝ်ႈ။ ၸဝ်ႈရႁၢၼ်း ပတ်ႉတဝၵီႇ ငီႇၼွင်ႇ 30 ၸဝ်ႈ ၸိူဝ်းၼႆႉ ၶဝ်ၸဝ်ႈသမ်ႉပဵၼ်ၽႂ်ၼႆ ၶဝ်ၸဝ်ႈၵေႃႈပဵၼ် ၶိူဝ်းၸဝ်ႈၶိူဝ်းၶုၼ် ၶိူဝ်းၶုၼ်ႁေႃၶမ်းၵေႃးသလ တိူင်းၵေႃးသလၼင်ႇၵဝ်ႇၼေႃႈ။ ဝၢႆးသေၽြႃးပဵၼ်ၸဝ်ႈႁဝ်းပဵၼ်ၽြႃးမႃးယဝ်ႉၼႆ ၽြႃးပဵၼ်ၸဝ်ႈႁဝ်းဝႃႇ ဢွၼ်တၢင်းသုတ်းမၼ်းၸဝ်ႈဢဝ်ဝႃႇတီႈမိူင်းပႃႇရႃႇၼသီႇသေလႄႈ ႁေႃးတြႃးပၼ် ဢၼ်ပဵၼ်ပဵၼ်ႇၸဝၵ်ႉၵီႇႁႃႈၸဝ်ႈၶဝ်လႄႈသင် ၸဝ်ႈယသၶဝ် တပႄးမၼ်း တႆးၵေႃႉမၼ်း 55 ၵေႃႉလႄႈသင် လႆႈဝႃႇၼၼ်ႉ တေႃႇပေႃးဢွၵ်ႇဝႃႇ မီးၸဝ်ႈရႁၢၼ်းတႃႇ 60 ၸဝ်ႈၼေႃႈ 61 ၸဝ်ႈ တင်းၽြႃးပဵၼ်ၸဝ်ႈႁဝ်း။ ဝၢႆးသေၼၼ်ႉယဝ်ႉၼႆ ၽြႃးပဵၼ်ၸဝ်ႈၶိုၼ်းဢွၵ်ႇပိဝ်သႃႇသၼႃႇၼေႃႈ ၼင်ႇႁိုဝ်သႃႇသၼႃႇၽြႃးပဵၼ်ၸဝ်ႈပေႃးတေႁိူဝ်ႈႁိူင်း ၼင်ႇႁိုဝ်ၵူၼ်းမိူင်းတင်းလၢႆပေႃးတေလႆႈထွမ်ႇတြႃး ႁူႉပွင်ႇၸႂ်ထမ်းတြႃးသဵတ်ႈၸႃႇ ၽြႃးပဵၼ်ၸဝ်ႈၶိုၼ်းလုၵ်ႉတီႈမိူင်းပႃႇရႃႇၼသီႇလႄႈ မႃးမိူင်းယႃႇသၸူဝ်ႇၼေႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်းမႃးၸွမ်းတၢင်း မႃးၽႅဝ်လႂ်ထိူၼ်ႇတီႈၼိုင်ႈၼႃႇ ၼႆ ၽြႃးပဵၼ်ၸဝ်ႈၶိုၼ်းမႃးႁူပ်ႉၺႃး ၸဝ်ႈၸၢႆးၶဝ် 30 ၸဝ်ႈၼေႃႈ ၸဝ်ႈၸၢႆး 30 ၸဝ်ႈ ၶဝ်သမ်ႉလမ်းႁႃၽူႈယိင်းၵေႃႉၼိုင်ႈၼႃႇ လမ်းႁႃၽူႈယိင်းၵေႃႉၼိုင်ႈ။ ၶဝ်လမ်းႁႃမၼ်းႁဵတ်းသင်ၼႆ ၵွပ်ႈပိူဝ်ႈ ၶဝ်ပဵၼ်ၶိူဝ်းၸဝ်ႈၶိူဝ်းၶုၼ်ၼေႃႈ ၶိူဝ်းလုၵ်ႈသထေး သမ်ႉၶိုၼ်းမႃးပျေႃႇမႃးမူၼ်ႈ ဢွၵ်ႇထိူၼ်ႇလႄႇထိူၼ်ႇ တႃႇ 29 ၵေႃႉတႄႉ ၶဝ်မီးမေးၶဝ်လႄႈ ႁွင်ႉမေးၶဝ်မႃးလႄႇၸွမ်း တႃႇၵေႃႉသမ်ႉပႆႇမီးမေးလႄႈ သမ်ႉၶိုၼ်းႁွင်ႉမေးမွၵ်ႇယႃႉမႃးၸွမ်း။ ၽိူဝ်ႇၶဝ်ပျေႃႇၵိၼ်မူၼ်ႈၵိၼ်ပျေႃႇၵၼ် လိုမ်းတူဝ်လိုမ်းၶိင်းယဝ်ႉၼႆ မိူဝ်ႈၵၢင်ၶိုၼ်းၼၼ်ႉ ဢၼ်ပဵၼ်မေးမွၵ်ႇယႃႉၼၼ်ႉ သမ်ႉၶိုၼ်းလၵ်ႉဢဝ်ၶူဝ်းငိုၼ်းၶူဝ်းၶမ်းၶဝ် ပၢႆႈပႅတ်ႈၼၼ်ႉ။ ၵမ်းၼႆႉ မိူင်းလႅင်းမႃးၵေႃႈ ၶူဝ်းငိုၼ်းၶူဝ်းၶမ်းၶဝ်ၵေႃႈဢမ်ႇမီး ၼၢင်းယိင်းၼၼ်ႉၵေႃႈဢမ်ႇႁၼ်ဢေႃႈ လႄႈ ၶဝ်ၵေႃႈလမ်းႁႃၵေႃႈမႅၼ်ႈၼေႃႈ။ ၽိူဝ်ႇၶဝ်လမ်းႁႃၵေႃႈမႅၼ်ႈ ဢၼ်ပဵၼ်ပတ်ႉတဝၵီႇ ငီႇၼွင်ႇ 30 ၵေႃႉၸိူဝ်းၼႆႉ ၶဝ်လမ်းႁႃၽူႈယိင်း ၶိုၼ်းမႃးႁူပ်ႉၺႃးသႂ်ႇၽြႃးပဵၼ်ၸဝ်ႈ။ ပေႃးမႃးႁူပ်ႉၺႃးသႂ်ႇၽြႃးပဵၼ်ၸဝ်ႈၼႆ ၶဝ်ၵေႃႈမႃးတွင်ႈထၢမ်ၼေႃႈ ၸွင်ႇၸဝ်ႈႁဝ်းႁၼ်ၼၢင်းယိင်းၵေႃႉၼိုင်ႈ လႅၼ်ႈမႃးတၢင်းၼႆႉၶႃႈႁိုဝ်ၼႆ ၽြႃးပဵၼ်ၸဝ်ႈၵေႃႈဝႃႈ ႁၼ်ၵေႃႈဝႃႈ ဢမ်ႇႁၼ်ၵေႃႈဝႃႈ ဢမ်ႇႁၼ်ၵေႃႈဢမ်ႇဝႃႈၼေႃႈ။ ၽြႃးပဵၼ်ၸဝ်ႈၶိုၼ်းတွင်ႈထၢမ် ၸဝ်ႈၸၢႆးၶဝ်ဢိူၺ်းဝႃႈ ဢၼ်သူႁႃပိူၼ်ႈၼႆႉ တင်းႁႃတူဝ်ၸဝ်ႈၵဝ်ႇၼႆႉ ဢၼ်လႂ်သေတေမျၢတ်ႈလိူဝ်သေဢၼ်လႂ်ၼႆ ၶဝ်ၵေႃႈၶိုၼ်းပွင်ႇၸႂ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်ႁဝ်းလမ်းႁႃပိူၼ်ႈၼႆႉ မၼ်းမျၢတ်ႈ ဢၼ်ႁႃတူဝ်ၸဝ်ႈၵဝ်ႇၼႆႉမျၢတ်ႈၼႆ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇၶိုၼ်းႁေႃးတြႃးပၼ်ၶဝ် ႁႂ်ႈၶဝ်မေႃႁႃတြႃးလႄႈတူဝ်ၸဝ်ႈၵဝ်ႇ။ ၵမ်းလိုၼ်းမႃး ၶဝ်ပွင်ႇၸႂ်တြႃးၵႂႃႇ မၢင်ၸိူဝ်းၵေႃႈပဵၼ်သေႃးတႃႇပၼ်ႇ မၢင်ၸိူဝ်းၵေႃႈလႆႈတြႃးသၵတႃႇၵၢမ်ႇ မၢင်ၸိူဝ်းၵေႃႈလႆႈတြႃးဢၼႃႇၵၢမ်ႇၼေႃႈ။ ႁဵတ်းၼၼ်သေလႄႈ ၶဝ်ၶိုၼ်းယွၼ်းႁဵတ်းရႁၢၼ်း ၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ပေႃးၶဝ်ယွၼ်းႁဵတ်းရႁၢၼ်း ၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈၵေႃႈတူၺ်းဝႃႈ ၸၢတ်ႈၵွၼ်ႇဝၼ်းလင်ၼၼ်ႉ ၸွင်ႇၶဝ်ယၢမ်ႈလူႇတၢၼ်းသၢင်ႇၵၢၼ်းပရိၵ်ႉၶရႃႇမႃးၼႆ ၽြႃးပဵၼ်ၸဝ်ႈၵေႃႈလႆႈႁၼ်ဝႃႈ ၶဝ်ယၢမ်ႈလူႇသၢင်ႇၵၢၼ်းမႃးလႄႈ ၽြႃးပဵၼ်ၸဝ်ႈၵေႃႈၶိုၼ်းႁွင်ႉ ဢေႇႁိ ၽိၵ်ႉၶု မႃးလႄႈ မႃးႁဵတ်းရႁၢၼ်းၼႂ်းသႃႇသၼႃႇၵဝ်ၽြႃးပဵၼ်ၸဝ်ႈလႄႈၼႆၵေႃႈ ဢၼ်ပဵၼ်ၽၢင်ႁၢင်ႈၵူၼ်းႁိူၼ်းၶဝ်ၼၼ်ႉ ႁၢႆၵႂႃႇမူတ်းလႄႈ ပဵၼ်ၸဝ်ႈရႁၢၼ်းၵႂႃႇမူတ်းဢႃႉၼေႃႈ။ ပဵၼ်ၸဝ်ႈရႁၢၼ်းၼႆႉ သမ်ႉလႆႈတြႃးမၵ်ႉတြႃးၽူဝ်ႇၵႂႃႇ လႆႈတၢင်းၵတ်းယဵၼ်သႅမ်ႉသႃႇၵႂႃႇၼႆ။ ၵမ်းၼႆႉ သမ်ႉၶိုၼ်းမီးပွၵ်ႈၼိုင်ႈ ၶဝ်ၸဝ်ႈသမ်ႉၶိုၼ်းဢဝ်ဝႃႇဢဝ်သႃ တီႈၵႆတီႈယၢၼ်တီႈၼိုင်ႈၼႆလႄႈ ၸွမ်းၼင်ႇၾိင်ႈထုင်းၼႂ်းသႃႇသၼႃႇၽြႃးပဵၼ်ၸဝ်ႈ ပေႃးဝႃႈဢွၵ်ႇဝႃႇဢွၵ်ႇသႃမႃးယဝ်ႉၼႆၵေႃႈ ၸဝ်ႈယႃႇႁၢၼ်း ဢၼ်ၵႂႃႇဢဝ်ဝႃႇတၢင်ႇတီႈသီလႅၼ်ၸိူဝ်းၼၼ်ႉ သမ်ႉၶိုၼ်းဢွၼ်ၵၼ်မႃးၵၼ်ႇတေႃးၽြႃးပဵၼ်ၸဝ်ႈ တီႈမိူင်းသႃႇဝတ်ႉထိ တီႈၵျွင်းၸေႇတဝုၼ်ႇၼေႃႈ။ ဢိင်လူၺ်ႈလိူဝ်လွင်ႈၾိင်ႈထုင်းဢၼ်ၼၼ်ႉသေလႄႈ ၸင်ႇဝႃႈ ပေႃးဢွၵ်ႇဝႃႇဢွၵ်ႇသႃမႃးၼႆၵေႃႈ ႁဝ်းၶိုၼ်းမီးၾိင်ႈထုင်း ၵၼ်ႇတေႃးၽြႃးပဵၼ်ၸဝ်ႈ ၵၼ်ႇတေႃး ၵၢၼ်တႂ်ႈၵျွင်းၼိူဝ် ၵၼ်ႇတေႃးဢွၵ်ႇဝႃႇ ၸိူဝ်းၼႆႉ မၼ်းၸင်ႇမီးမႃးၼေႃႈ။ မၼ်းတႄႇမႃးၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈ။ ဢၼ်ပဵၼ်ၸဝ်ႈယႃႇႁၢၼ်း ပတဝၵီႇ 30 ၸဝ်ႈ ၸိူဝ်းၼႆႉၼႆႉ ၶဝ်ၸဝ်ႈၵေႃႈ တေမႃးၵၼ်ႇတေႃးၽြႃးပဵၼ်ၸဝ်ႈ သမ်ႉမႃးၸွမ်းတၢင်း သမ်ႉပဵၼ်ၶၢဝ်းၾူၼ် ပႆႇပႃးထၢတ်ႈလီၼေႃႈ။ ပေႃးဢွၵ်ႇဝႃႇ ၾူၼ်ၵေႃႈတိုၵ်ႉမႃး။ ၵမ်းၼႆႉ ၶဝ်ၸဝ်ႈၵေႃႈ သမ်ႉၶိုၼ်းမႃးယမ်းၾူၼ် ၸွမ်းတၢင်းသၢင်ႇၵၢၼ်းၵေႃႈယမ်း သၢင်ႇၵၢၼ်းၵူပ်ႉတၢင်ႇမႃႇၼၼ်ႉၵေႃႈ ၼၵ်းၼၵ်းဢေႃႈ။ မိူဝ်ႈၼႂ်းဝႃႇၼၼ်ႉၵေႃႈ သၢင်ႇၵၢၼ်းၵေႃႈ ၵမ်းၵမ်းယမ်းၾူၼ်ဢေႃႈ ပေႃးယွၵ်း ပေႃးၵဝ်ႇဝႆႉဢႃႈၼေႃႈ။ ၸင်ႇဝႃႈ မိူဝ်ႈၶဝ်ၽႅဝ်မႃးတီႈၵျွင်းၸေႇတဝုၼ်ႇၼၼ်ႉၵေႃႈ သၢင်ႇၵၢၼ်းၼႆႉ ဢၼ်ထၢႆႇဢၼ်လၢႆမၼ်းမီး။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇၶိုၼ်းဝႃႈ ႁႂ်ႈၶိုၼ်းၵထိၼ်သၢင်ႇၵၢၼ်းၼႆႉ ၸင်ႇၶိုၼ်းပၼ်ၶႂၢင်ႉ ႁႂ်ႈယဵပ်ႉသၢင်ႇၵၢၼ်းၼႆႉလႄႈ လူႇတၢၼ်းသၢင်ႇၵၢၼ်းၼႆႉ ဢိင်ဢဝ်လွင်ႈတၢင်းပိုၼ်းဢၼ်ၼႆႉသေလႄႈ ၸင်ႇမီးမႃး ပၢင်ပွႆးလူႇတၢၼ်းသၢင်ႇၵၢၼ်းၵထိၼ်ၼႆႉ။ ၸင်ႇဝႃႈ ၸွမ်းၼင်ႇႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉ ၶိင်ႇၶႃႈၵႃႇလ ၶၢဝ်းယၢမ်းလူႇတၢၼ်းသၢင်ႇၵၢၼ်းၵထိၼ်ၼႆႉၵေႃႈ ႁဝ်းဢမ်ႇလူင်ဢမ်ႇလိုမ်းသေလႄႈ ႁဝ်းလႆႈလူႇလႆႈတၢၼ်းၼႆႉ ဢၼ်ၼႆႉပဵၼ်တႃႇၼလီတႃႇၼမျၢတ်ႈ ပဵၼ်ၵႃႇလတႃႇၼ ဢၼ်ႁဝ်းလႆႈလူႇၸွမ်းၶိင်ႇၸွမ်းၶၢဝ်းၵေႃႈၸႂ်ႈယဝ်ႉၼေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး မၼ်းပဵၼ်သင်ႇၶိၵတႃႇၼ ဢၼ်ႁဝ်းလႆႈယိူင်းၸူးသင်ႇၶႃႇၸဝ်ႈတင်းၼမ်တင်းလၢႆသေလူႇတၢၼ်း ဢၼ်ၼႆႉၵေႃႈ မၼ်းပဵၼ်ဢၼ်မျၢတ်ႈတွၼ်းတႄႉတႄႉၼႆ။ ၸွမ်းၼင်ႇဢၼ်ႁဝ်းလႆႈလူႇလႆႈတၢၼ်းၸိူဝ်းၼႆႉၵေႃႈ ႁဝ်းလူဝ်ႇၶိုၼ်းႁဵတ်း မုတိတႃႇႁူမ်ၸူမ်း ႁဝ်းလူဝ်ႇၶိုၼ်းဢဝ်တွၼ်ႈသွၼ် ၼႂ်းၵထိၼ်ၼႆႉသေယဝ်ႉၼႆ။ ၼႂ်းၽဝၸဝ်ႈၵဝ်ႇၵေႃႈ လွင်ႈလီမီးတင်းၼမ်ဝႃႈၼေႃႈ။ လွင်ႈလီၸဝ်ႈၵဝ်ႇ ၼႂ်းၽဝၸဝ်ႈၵဝ်ႇၼၼ်ႉ ႁဝ်းယႃႇပေလူင်ပေလိုမ်း ႁႂ်ႈႁဝ်းၶိုၼ်းၵႆႉၵႆႉၶူပ်ႇၸႂ်လႆႈၼေႃႈ။ လွင်ႈလီႁဝ်း ၼႂ်းၽဝႁဝ်း ဢၼ်ႁဝ်းလႆႈႁဵတ်းမႃး ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ဢၼ်ႁဝ်းႁဵတ်းမႃးၵေႃႈ မၼ်းမီးတင်းၼမ်ၼေႃႈ။ ႁဝ်းလႆႈလူႇလႆႈတၢၼ်းမႃး လၢႆတီႈလၢႆတၢင်း ႁဝ်းလႆႈၵမ်သိၼ်လွၼ်းၵျွင်းမႃး ပဵၼ်လၢႆပီလၢႆလိူၼ် ႁဝ်းလႆႈယၢမ်ႈလႆႈၶဝ်ႈၵၢၼ်တြႃးၽႃႇဝၼႃႇမႃးၸိူဝ်းၼႆႉၵေႃႈ မၼ်းပဵၼ်ၵၢၼ်တၢင်းလီၵုသူဝ်ႇႁဝ်းယဝ်ႉ။ ဢၼ်ႁဝ်းလႆႈႁဵတ်းၵၢၼ် ဝေႇယႃႇဝၸ်ႉၸ ၸိူဝ်းၼႆႉလႄႈသင် ႁဝ်းလႆႈၸွႆႈထႅမ်ၵၢၼ်ၼႃႈမၢၼ်ႈတႃသူၼ် ၸိူဝ်းၼႆႉလႄႈသင် ႁဝ်းလႆႈၸွႆႈထႅမ်ၵၢၼ်ၵူၼ်းတင်းၼမ် ၸိူဝ်းၼႆႉလႄႈသင် ႁဝ်းလူဝ်ႇႁဵတ်းမုတိတႃႇၼႆဝႃႈၼႃႇ။ မုတိတႃႇ ဢၼ်ဝႃႈၼႆႉ ပွင်ႇဝႃႈ ႁဝ်းလူဝ်ႇလႆႈမေႃႁူမ်ၸူမ်း ၵၢၼ်လီၵၢၼ်မျၢတ်ႈ ဢၼ်ၸဝ်ႈၵဝ်ႇလႆႈႁဵတ်းမႃး။ ၵမ်းၼႆႉသမ်ႉ ႁဝ်းတေလႆႈႁဵတ်းၵၢၼ်မုတိတႃႇပႃး တၢင်းၶတ်းၸႂ်ၸဝ်ႈၵဝ်ႇၼေႃႈ။ ဢၼ်ၸဝ်ႈၵဝ်ႇလႆႈၶတ်းၸႂ်သေလႄႈ ဢွင်ႇမၢၼ်မႃး ၼႂ်းၽဝ ၼႂ်းၸူဝ်ႈပၢၼ်ၸဝ်ႈၵဝ်ႇ ၸိူဝ်းၼႆႉၵေႃႈ ႁႂ်ႈႁဝ်းမေႃဢဝ်ၵုင်ႇဢဝ်မုၼ် မေႃႁူမ်ၸူမ်းဝႃႈၼေႃႈ။ ပေႃးဝႃႈႁဝ်းမေႃႁူမ်ၸူမ်းလွင်ႈလီႁဝ်းၼႆ ၸႂ်ပုထုၸိၼ်ႇၵူၼ်းႁဝ်း မၼ်းၸၢင်ႈပဵၼ်ၸိူင်ႉႁိုဝ်၊ မၼ်းၵႂႃႇဝူၼ်ႉလွင်ႈဢမ်ႇလီ ၵႂႃႇဝူၼ်ႉတီႈယုပ်ႈယွမ်းၸဝ်ႈၵဝ်ႇဝႆႉလႄႈ ႁဵတ်းႁႂ်ႈၸဝ်ႈၵဝ်ႇဢမ်ႇမီးတၢင်းသိူဝ်းၸႂ်ၼေႃႈ။ ပေႃးႁဝ်းဝူၼ်ႉလွင်ႈလီႁဝ်းၼမ်ၼႆၵေႃႈ ႁဝ်းမီးတၢင်းသိူဝ်းၸႂ်၊ ႁဝ်းမေႃႁူမ်ၸူမ်း မေႃဢဝ်ၵုင်ႇဢဝ်မုၼ်တူဝ်ၸဝ်ႈၵဝ်ႇဢႃႈ။ ပေႃးႁဝ်းပဵၼ်ပီႇတိဢၼုမေႃးတၼႃႇၼေႃႈ မေႃႁူမ်ၸူမ်းလွင်ႈလီၸဝ်ႈၵဝ်ႇသေလႄႈ သင်ၸိူဝ်ႉဝႃႈယၢမ်းၼၼ်ႉ ႁဝ်းသိင်ႇၵၢမ်ႇၵႂႃႇၼႆၵေႃႈ မၼ်းတေဢွၼ်ႁဝ်းႁွတ်ႈတီႈလီတီႈမျၢတ်ႈတီႈၵတ်းတီႈယဵၼ်။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၸႂ်ႁဝ်းသမ်ႉၵႂႃႇဝူၼ်ႉတီႈယုပ်ႈယွမ်းႁဝ်း တီႈဢမ်ႇလီႁဝ်းၼႆ မၼ်းၸၢင်ႈဢွၼ်ႁဝ်းတူၵ်းဢပႄႇသီႇၽုင်ႇ။ ၸင်ႇဝႃႈႁဝ်းလူဝ်ႇဝူၼ်ႉလွင်ႈလီႁဝ်းလမ်လမ်ၼေႃႈ၊ ဝူၼ်ႉလွင်ႈလီႁဝ်းလမ်လမ် ဢဝ်ၵုင်ႇဢဝ်မုၼ် လွင်ႈလီႁဝ်းလမ်လမ်ဝႃႈ။ ၵမ်းၼႆႉ ႁဝ်းဢဝ်ၵုင်ႇဢဝ်မုၼ်လွင်ႈလီႁဝ်း ႁဝ်းႁူမ်ၸူမ်းလွင်ႈလီႁဝ်းၵူၺ်းဢမ်ႇၵႃး ႁဝ်းလူဝ်ႇလႆႈမေႃတူၺ်းပႃးလွင်ႈလီပိူၼ်ႈၼႃႇ၊ လူဝ်ႇလႆႈမေႃႁူမ်ၸူမ်းၸွမ်းၵၢၼ်လီၵၢၼ်မျၢတ်ႈၵၢၼ်ၵုသူဝ်ႇပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၸိူဝ်းၼႆႉၵေႃႈ ႁဝ်းလူဝ်ႇလႆႈမေႃႁူမ်ၸူမ်းၸွမ်းၼႆ။ ၸိူဝ်းၼႆႉမၼ်းပဵၼ်လွၼ်ႉၵႅၼ်ႇၵထိၼ်ႇယဝ်ႉၼေႃႈ။ ပေႃးဝႃႈႁဝ်းပွင်ႇၸႂ် ၵထိၼ်ႇဢၼ်ဝႃႈၼႆႉ မၼ်းပွင်ႇဝႃႈပဵၼ်လွင်ႈႁူမ်ၸူမ်းၵၼ်၊ ပွင်ႇဝႃႈသင်ၵေႃႈ ပွင်ႇဝႃႈႁႂ်ႈမေႃႁူမ်ၸူမ်းၼိူဝ်ၵၼ်။ ဢၼ်ႁဝ်းႁဵတ်းၵၢၼ်တၢင်းလီၵုသူဝ်ႇၵေႃႈ ႁဝ်းႁူမ်ၸူမ်းၸွမ်းၵၢၼ်တၢင်းလီၵုသူဝ်ႇၸဝ်ႈၵဝ်ႇ၊ ယဝ်ႉၵေႃႈ ဢၼ်ပိူၼ်ႈႁဵတ်းၵၢၼ်တၢင်းလီၵုသူဝ်ႇၵေႃႈ ၼမ်ၼမ်ဢေႇဢမ်ႇဝႃႈၼႆၵေႃႈ ႁဝ်းၶိုၼ်းႁူမ်ၸူမ်းၸွမ်း။ ဢၼ်ႁူမ်ၸူမ်းၸွမ်းၵၼ်ၸိူဝ်းၼႆႉၼႆႉ မၼ်းၵေႃႈႁဵတ်းႁႂ်ႈႁဝ်းပဵၼ်ၸႂ်ၵုသူဝ်ႇၼေႃႈ။ ႁဝ်းၵေႃႈပဵၼ်ၵုသူဝ်ႇ ပိူၼ်ႈၵေႃႈပဵၼ်ၵုသူဝ်ႇ၊ ႁဝ်းၵေႃႈလႆႈၵုသူဝ်ႇ ပိူၼ်ႈၵေႃႈလႆႈၵုသူဝ်ႇၼႆႉ မၼ်းပဵၼ်ၵုသူဝ်ႇ ပဵၼ်လွင်ႈႁူမ်ၸူမ်း တင်းသွင်ပႃႉသွင်ၽၢႆႇဝႃႈ။ ပေႃးႁဝ်းမီးလွင်ႈႁူမ်ၸူမ်းၼိူဝ်ၵၢၼ်ၵုသူဝ်ႇႁဝ်းၼႆႉ မိူဝ်ႈႁဝ်းၸမ်တေတၢႆမႃးၵေႃႈလီဢႃႈ၊ ပေႃးႁဝ်းၶိုၼ်းၶုၵ်းၸႂ်လႆႈၵၢၼ်တၢင်းလီၵုသူဝ်ႇ ဢၼ်ႁဝ်းလႆႈႁဵတ်းမႃးၸိူဝ်းၼႆႉၼႆၸိုင်ၼႆႉ မၼ်းႁဵတ်းႁႂ်ႈၸႂ်ႁဝ်းပဵၼ်ၸႂ်ပီႇတိႁူမ်ၸူမ်းၼေႃႈ။ ပေႃးႁဝ်းပဵၼ်ၸႂ်ပီႇတိႁူမ်ၸူမ်းၼႆၵေႃႈ မီးၼႃႈယုမ်ႉၼႃႈယႂ်ႇသေလႄႈ သိင်ႇၵၢမ်ႇၵၼ် ပေႃးၼႆၸိုင် မၼ်းဢွၼ်ႁဝ်းႁွတ်ႈတီႈလီတီႈမျၢတ်ႈ တီႈၵတ်းတီႈယဵၼ်ယဝ်ႉၼႆ။ ၵမ်းၼႆႉ ဢၼ်ႁဝ်းႁဵတ်းဝႆႉ ၵၢၼ်တၢင်းလီၵုသူဝ်ႇၸိူဝ်းၼႆႉၼႆၵေႃႈ မၼ်းပဵၼ်ၸိူဝ်ႉၽၼ်း မၵ်ႉၽူဝ်ႇၼိပ်ႉပၢၼ်ႇႁဝ်းယဝ်ႉၼႆ ၸင်ႇဝႃႈ ႁႂ်ႈႁဝ်းမေႃႁူမ်ၸူမ်း။ ပေႃးဝႃႈႁဝ်းႁူမ်ၸူမ်းၵေႃႈ ဢၼ်ၼႆႉႁွင်ႉဝႃႈ ၵထိၼ်ႇဢၼုမေႃးတၼႃႇ ဝႃႈၼႃႇ။ ႁဝ်းႁူမ်ၸူမ်းၸွမ်း ၵၢၼ်တၢင်းလီၵုသူဝ်ႇႁဝ်း။ ၸဝ်ႈရႁၢၼ်းသင်ႇၶႃႇၶဝ်ၵေႃႈ လႆႈႁူမ်ၸူမ်း ၸဝ်ႈရႁၢၼ်းဢၼ်လႆႈႁပ်ႉၵထိၼ်ႇ။ တၵႃႇႁဝ်းၶဝ်ၵေႃႈ ႁႂ်ႈလႆႈၶိုၼ်းႁူမ်ၸူမ်းၸွမ်း ၵၢၼ်တၢင်းလီၵုသူဝ်ႇၸဝ်ႈၵဝ်ႇလႄႈသင် ၵၢၼ်တၢင်းလီၵုသူဝ်ႇပိူၼ်ႈလႄႈသင် ယဝ်ႉၵေႃႈ ႁႂ်ႈမေႃဢဝ်ၵုင်ႇဢဝ်မုၼ် တူဝ်ၸဝ်ႈၵဝ်ႇဢႃႈၼႃႇ။ ပေႃးၸိူင်ႉၼၼ်ၸိုင် မၼ်းႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ် ၼႂ်းၽဝႁဝ်းၵေႃႈ ႁဝ်းမီးတၢင်းသိူဝ်းၸႂ်ယဝ်ႉ။ ႁဝ်းသိင်ႇၵၢမ်ႇၵႂႃႇၵေႃႈ မၼ်းတေဢွၼ်ႁဝ်းႁွတ်ႈတီႈလီတီႈမျၢတ်ႈ တီႈၵတ်းတီႈယဵၼ်ၼေႃႈ။ ၸင်ႇဝႃႈ ၼႂ်းတြႃးၽြႃးပဵၼ်ၸဝ်ႈၵေႃႈ ႁေႃးဝႆႉ ဢိထ မေႃးတတိ ပစ္စ ျ မေႃးတတိ ၵတပုၺ်ႇၺေႃး ဢုပယထ မေႃးတတိ သေႃး မေႃးတတိ သေႃး ပမေႃးတတိ တိတ်ႉတဝႃႇ ၵမ်ႇမဝိသုတ်ႉထိမတ်ႉတၼေႃး ၼႆႉ။ ပေႃးႁဝ်းႁူႉႁၼ်ဝႃႈ ႁဝ်းလႆႈႁဵတ်းဝႆႉယဝ်ႉ ၵၢၼ်တၢင်းလီၵုသူဝ်ႇ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ႁဝ်းလႆႈႁဵတ်းဝႆႉယဝ်ႉၼႆ ႁဝ်းဝူၼ်ႉၶိုၼ်းၼႂ်းၸၢတ်ႈၼႆႉၵေႃႈ မီးတၢင်းသိူဝ်းၸႂ်ၼေႃႈ။ ၸၢတ်ႈတေမႃးၼႆႉၵေႃႈ မၼ်းႁဵတ်းႁႂ်ႈႁဝ်းမီးတၢင်းၵတ်းယဵၼ်ၸႂ် မီးတၢင်းသိူဝ်းၸႂ်ယဝ်ႉ။ တႄႇဝႃႈ ၸၢတ်ႈၼႆႉ ၸၢတ်ႈၼႆႉ ၸၢတ်ႈၼႃႈ သွင်ပႃႉလႃႉလင်ၼၼ်ႉ ပေႃးဝႃႈႁဝ်းလႆႈႁဵတ်းဝႆႉ ၵၢၼ်တၢင်းလီၵုသူဝ်ႇ ပေႃးၼႆၸိုင် မၼ်းတေပၼ်ၽွၼ်းလီႁဝ်း တင်းၼမ်တင်းလၢႆၼႆ။ ၸင်ႇဝႃႈ မိူဝ်ႈတၼ်းဝၼ်းမိူဝ်ႈၼႆႉ ဢိင်လူၺ်ႈလိူဝ်လွင်ႈဢၼ် ၸဝ်ႈသြႃႇႁဝ်း ၼရိၼ်ႇတ ၵျွင်းၼွင်ၶၢင် ဢွၼ်ႁူဝ်ၼမ်းၼႃႈသေ ၸဝ်ႈတႃႇၼႁဝ်းၶဝ်ၼႆႉ လႆႈမႃးႁဵတ်းၸဝ်ႈတႃႇၼ လူႇတၢၼ်းသင်ႇၵၢၼ်းၵထိၼ်ႇ ၸိူဝ်းၼႆႉလႄႈသင် လႆႈႁူမ်ပႃႇဝၢင်ႇပွင်ပႃး တင်းမူတ်းတင်းသဵင်ႈ ၸိူဝ်းၼႆႉလႄႈသင် လႆႈမႃးႁဵတ်းပဵၼ်ၵၢၼ်ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ တင်းမူတ်းတင်းသဵင်ႈ ၸိူဝ်းၼႆႉလႄႈသင် ၼႆႉမၼ်းပဵၼ်ၵၢၼ်တၢင်းလီၵုသူဝ်ႇ ႁင်းၽႂ်ႁင်းမၼ်းယဝ်ႉၼႆ ႁႂ်ႈလႆႈမေႃႁူမ်ၸူမ်း ၵၢၼ်တၢင်းလီၵုသူဝ်ႇၽႂ်မၼ်းသေလႄႈ ၵၢၼ်တၢင်းလီၵုသူဝ်ႇ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉ ႁႂ်ႈလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပိတ်ႉၸယေႃး ႁေႃးတု ႁႂ်ႈလႆႈၶဝ်ႈပဵၼ်ဢၼ်ၵမ်ႉဢၼ်ထႅမ် ဢွၼ်ႁွတ်ႈဢွၼ်ထိုင် မိူင်းၶမ်းမိူင်းမႁႃႇၼိပ်ႉပၢၼ်ႇသေယဝ်ႉၼႆ ၸူဝ်ႈဢၼ်ယင်းပႆႇႁွတ်ႈပႆႇထိုင် မိူင်းၶမ်းမိူင်းမႁႃႇၼိပ်ႉပၢၼ်ႇၼႆႉၼႆၵေႃႈ ၵိူတ်ႇပဵၼ်ၵူၼ်းပဵၼ်ၽီမႃး ၽဝၸၢတ်ႈလႂ်ပၢၼ်လႂ်ၼႆၵေႃႈ ႁႂ်ႈလႆႈပဵၼ်ၵူၼ်းလီ ႁႂ်ႈလႆႈပဵၼ်ၽီမျၢတ်ႈ ႁႂ်ႈလႆႈလီၵူႈၸၢတ်ႈ မျၢတ်ႈၵူႈပၢၼ် တၢင်းၶီတၢင်းၽၢၼ် ယႃႇပေႁႂ်ႈလႆႈမီး တၢင်းလီယႃႇပေႁႂ်ႈလႆႈသဵင်ႈ ႁႂ်ႈလႆႈယူႇလူၺ်ႈတႂ်ႈၵုင်ႇတႂ်ႈမုၼ် တူၼ်သႅင်ၶမ်း ၽြႃး တြႃး သင်ႇၶႃႇ လီလူၺ်ႈတႃႇၼ သီႇလ ၽႃႇဝၼႃႇ ၵႃႇၵၢင်ႉငမ်း ႁူဝ်သူၼ်တူဝ်မႆၶိင်းသေယဝ်ႉ မိူဝ်ႈလႂ်ႁွတ်ႈထိုင်မႃး ဢၼ်တီႈမေႃးၸ ၽဝၵမ်းလိုၼ်းသုတ်း မိူဝ်းၼႃႈၼၼ်ႉၸိုင် ႁႂ်ႈဢၼ်ၸဝ်ႈတၵႃႇၸဝ်ႈတႃႇၼႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၸဵမ်ၸိူဝ်းမႃးႁွတ်ႈ ဢမ်ႇမႃးႁွတ်ႈ တင်းမူတ်းတင်းသဵင်ႈ ႁႂ်ႈၸဵဝ်းဢွၼ်ၵၼ် ႁူပ်ႉလႆႈႁၼ်ၺႃး တြႃးထု တြႃးမျၢတ်ႈ တြႃးဢွၼ်ပူၼ်ႉဢွၼ်လွတ်ႈ ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႇယႃႇၵၢင်းသေၵမ်းလူၺ်ႈတႃႉ။ သႃႇထု သႃႇ